ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢၼင်ႇ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈၵၼ်ႈၸၢင်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႆၵေႃႈ သမ်ႉၶႂ်ႈလပ်းၶႂ်ႈၼွၼ်း။ ပေႃးႁဝ်းၶဵင်ႈၼႃႇၼႆၵေႃႈ ဢဝ်မိူၼ်ၼင်ႇဢဝ်သတိဢွၼ်ႁူဝ်၊ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆၵေႃႈ မိူၼ်ၼင်ႇဢဝ်သမႃႇထိဢွၼ်ႁူဝ်။ ဢၼ်ဢမ်ႇၶဵင်ႈပူၼ်ႉ ဢၼ်ဢမ်ႇယၢၼ်းပူၼ်ႉၼၼ်ႉ ႁွင်ႉဝႃႈ ဢဝ်ၺၢၼ်ႇပိၺ်ႇၺႃႇဢွၼ်ႁူဝ်၊ ႁွင်ႉဝႃႈ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ၼႆႉႁွင်ႉဝႃႈ ၸုမ်းပိင်ႇၺႃႇ။ သမ်ႇမႃႇဝႃႇယႃႇမ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ ဢၼ်ၼႆႉပဵၼ်ၸုမ်းၶွင်သိၼ်။ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ဢၼ်ၼႆႉပဵၼ်ၸုမ်းၶွင်သိၼ် ႁွင်ႉဝႃႈ ပိင်ႇၺႃႇ သီႇလ သမႃႇထိ။ ၼႆႉႁွင်ႉဝႃႈ ပဵၼ်သဵၼ်ႈတၢင်းသၢႆၵၢင် ဢဝ်ပိင်ႇၺႃႇဢွၼ်ႁူဝ် ထူဝ်းၼႃႈ သိၼ်လႄႈ သမႃႇထိ သတိၼၼ်ႉ ၵိုၵ်းမႃးၸွမ်းတၢင်းလင်။ ႁွင်ႉဝႃႈ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ တႃႇတီႈဢၼ်သၽေႃးပိူင်တႄႉ ယႃႇပေပဵၼ်ၵေႃႉၸွမ်း လႄႈၵေႃႈ ယႃႇပေပဵၼ်ၵေႃႉၽႃႈ ၶိုဝ်းပဵၼ်ၵေႃႉတူၺ်းၵႂႃႇ ယဵပ်ႇယဵမ်ႈတူၺ်းၵႂႃႇ သၽႃႇဝတီႈဢၼ်မၼ်းပဵၼ်ယူႇ မီးယူႇၼႆႉ ႁႂ်ႈႁဝ်းႁၼ်လႄႈ ဝူၼ်ႉထတ်းသၢင်ၸွမ်း တီႈမၼ်းပဵၼ်ယူႇ မီးယူႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇၶဝ်ႈၸႂ်လီလီ ဢဝ်ဢိတ်းဢိတ်း သၢင်ႈတိုဝ်းၵမ်ၼမ်ၼမ် လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ႁႃႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် တီႈဢၼ်မၼ်းၽုတ်းပွၵ်ႇၶိုၼ်ႈပဵၼ်မႃးၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ပွင်ႇဝႃႈ ႁႂ်ႈႁဝ်းမေႃပွႆႇၽႃႈဝၢင်း ပွင်ႇဝႃႈ ပွႆႇဝၢင်း ပဵၼ်ဢၼတ်ႉတ။ ပွင်ႇဝႃႈ ၵၢၼ်ပွႆႇဝၢင်းၼႆႉ မၼ်းပဵၼ်ဢၼတ်ႉတ။ ဢၼ်မၼ်းဝႅၵ်ႇဝႆႉၼႆႉ မၼ်းပဵၼ်ဢတ်ႉတ။ ဢတ်ႉတၼွၵ်ႈလႄႈ ဢတ်ႉတၼႂ်း မၼ်းဝႅၵ်ႇဝႆႉ။ ပွင်ႇဝႃႈ ပေႃးႁဝ်းၵႂႃႇဝူၼ်ႉလွင်ႈပိူၼ်ႈၼႆၵေႃႈ ဝႅၵ်ႇပိူၼ်ႈဝႆႉ၊ ဝူၼ်ႉလွင်ႈၶဝ်ၵေႃႈ ဝႅၵ်ႇၶဝ်ဝႆႉ၊ ဝူၼ်ႉလွင်ႈမၼ်းၵေႃႈ ဝႅၵ်ႇမၼ်းဝႆႉ၊ ဝူၼ်ႉလွင်ႈႁဝ်းၼႆၵေႃႈ သမ်ႉၶိုၼ်းဝႅၵ်ႇႁဝ်းဝႆႉ၊ ဝူၼ်ႉလွင်ႈၵဝ်ၵေႃႈ သမ်ႉၶိုၼ်းဝႅၵ်ႇၵဝ်ဝႆႉၼၼ်ႉၵေႃႈ ၸင်ႇဝႃႈ ဢၼ်တီႈႁဝ်းဝူၼ်ႉယူႇ ဢဝ်မႃးပဵၼ်လွင်ႈတၢင်းသိူဝ်းၸႂ်ၵေႃႈလီ၊ ဢဝ်မႃးပဵၼ်လွင်ႈတၢင်းၶၼ်ၸႂ်ၵေႃႈလီ၊ ဢၼ်ၼႆႉပွင်ႇဝႃႈ ႁဝ်းတိုၵ်ႉဝႅၵ်ႇၵွင်ၼၵ်းလူင်။ ၽႃႇဝၼႃႇဢၼတ်ႉတၼႆႉ ပွင်ႇႁဝ်းဝၢင်းပႅတ်ႈလႄႈ မၼ်းပဵၼ်ၵွင်ၼၵ်းလူင် မၼ်းမဝ်ၼၼ်ႉ ဝႃႈၽိုၵ်းတႃႇတေပွႆႇဝၢင်း တူဝ်ဝၢင်းၵူၺ်းၵေႃႈ ၶိုၼ်ႈၶိုၼ်ႈလူင်းလူင်းၵေႃႈ ပေႃးၶယၢပ်ႇ လုၵ်ႉလုၵ်ႉပႆပႆ ၵမ်းၼင်ႈၵမ်းလုၵ်ႉ ၵမ်းယၢင်ႈၵမ်းပႆၵေႃႈ ပေႃးၶယၢပ်ႇ ပေႃးၶလိူဝ်ၸႂ် လႄႈၸင်ႇဝႃႈ ဢမ်ႇလီဢဝ်ဢၼ်လႂ်မႃးသႂ်ႇဢူၵ်းသႂ်ႇၸႂ်၊ ဢမ်ႇလီဢဝ်ဢၼ်လႂ်မႃးၶဝ်ႈဢူၵ်းၶဝ်ႈၸႂ်ၼႆ။ မိူၼ်ၼင်ႇႁဝ်းသိုပ်ႇၶၢဝ်းတၢင်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းႁဵတ်းၼၢၼ်းတေၵႂႃႇတီႈလႂ်တီႈၼိုင်ႈၼႆၵေႃႈ ႁႂ်ႈမၼ်းပေႃးထိုင်ၶၢဝ်းယၢမ်း တီႈဢၼ်ႁဝ်းႁဵတ်းတေၵႂႃႇၼၼ်ႉ ႁႂ်ႈပေႃးပဵင်းၶၢဝ်းယၢမ်း တီႈဢၼ်ႁဝ်းႁဵတ်းဢၢၼ်းဝႆႉ။ ၸင်ႇဝႃႈ ဢထိထႃႇၼပႃႇရမီႇ ဢၼ်ႁဝ်းႁဵတ်းၵၢၼ်တြႃး ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ပွင်ႇဝႃႈ ပဵၼ်ႁိုဝ်မီးႁိုဝ်မႃးႁိုဝ်သေၵေႃႈယဝ်ႉယဝ်ႉ ၵဝ်တေဢမ်ႇၽိုၼ်ႉၼိုင် တူင်ႉဢမ်ႇၶၢႆႉဢမ်ႇယၢႆႈ ဢမ်ႇပိုတ်ႇတႃမိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်း ႁပ်ႉလႆႈၵေႃႈလီ ဢၼ်ဢမ်ႇႁပ်ႉလႆႈၼၼ်ႉၵေႃႈလီ ၵူၺ်းၵႃႈ ပဵၼ်ႁိုဝ်ၵေႃႈ ၵဝ်တေယူႇၸိူင်ႉၼႆ ၵဝ်တေၼင်ႈၸိူင်ႉၼႆၵႂႃႇ ယွမ်းႁပ်ႉၵေႃႈယဝ်ႉ ဢမ်ႇယွမ်းႁပ်ႉၵေႃႈယဝ်ႉ ၼႆႉႁွင်ႉဝႃႈပဵၼ် ဢထိထႃႇၼပႃႇရမီႇ။ ၶဝ်ႈၸႂ်ၵေႃႈလီ ဢမ်ႇၶဝ်ႈၸႂ်ၵေႃႈလီ ၼႆႉၵေႃႈပိူင်ၼိုင်ႈ။ ဝီႇရိယပႃႇရမီႇၼႆႉ လွင်ႈတၢင်းၶတ်းၸႂ် လွင်ႈတၢင်းႁတ်းႁၢၼ် ၼႆႉၵေႃႈမိူၼ်ၵၼ်ၼင်ႇၵဝ်ႇ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ လႄႈသင် သၸ်ႉၸႃႇပႃႇရမီႇ ႁႂ်ႈလႆႈမီးၵတိသၸ်ႉၸႃႇ ၵၢၼ်ႁဝ်းႁဵတ်းဢၼ်လႂ်ဢၼ်ၼိုင်ႈ ႁႂ်ႈႁဝ်းပႃးၸႂ် ဢၼ်တီႈၵၢၼ်ဢၼ်ႁဝ်းႁဵတ်းယူႇ ႁဝ်းပဵၼ်သၸ်ႉၸႃႇ ႁႂ်ႈမီးၵတိသၸ်ႉၸႃႇ ၼႂ်းတူဝ်ၸႂ်ၸဝ်ႈၵဝ်ႇ။ ႁတ်းလႆႈသင် ႁတ်းလႆႈသင် ပွင်ႇလႆႈသင် ပွင်ႇလႆႈသင်ၵေႃႈ ဢဝ်ဝႆႉၵမ်းၼိုင်ႈၵွၼ်ႇ။ ပိူဝ်ႈၼႂ်းၶၢဝ်းတၢင်း 2 ၼႃႇရီႇ 2 ၸူဝ်ႈမူင်းၼႆႉ ၵေႃႈယႃႇပေဢထိထၢၼ်ႇ ယႃႇပေသၸ်ႉၸႃႇ ႁဝ်းလူႉ ဢၼ်ၼႆႉၵေႃႈပဵၼ်သၸ်ႉၸႃႇဢၼ်ၼိုင်ႈ။ ၶၼ်ႇတီႇပႃႇရမီႇၼႃႇ တေလႆႈမီးၶၼ်ႇတီႇ လႆႈမီးလွင်ႈတၢင်းယိူၼ်ႉဢူတ်းၵၼ်ႈလႆႈ မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၵႃႈႁိုဝ်ၼႆၵေႃႈ ၸုၼ်ႉၽႃႈဝၢင်းဝႆႉၵမ်းၼိုင်ႈၵွၼ်ႇ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၼႆႉၵေႃႈ လႆႈဝႃႈၶဝ်ႈပႃးၼႂ်းၸုမ်း ၶၼ်ႇတီႇပႃႇရမီႇ။ ၵေႃႈလႆႈ ၼေႇၵ်ႉၶမ်ႇမပႃႇရမီႇၼႆႉ ၼႆႉၵေႃႈ ၶဝ်ႈယူႇၼႂ်းၸုမ်း မၼ်းၶႂ်ႈပဵၼ်ႁိုဝ်မီးႁိုဝ် ၶႂ်ႈၵူၼ်ႈ ၶႂ်ႈၶိုၼ်ႈ ၶႂ်ႈသဵပ်ႇ ၶႂ်ႈၵႅၼ်ႇ ပွင်ႇတၢင်းႁူဝ်တၢင်းႁၢင် ၶၢႆႉတၢင်းၼႆႉတၢင်းၼႃႈ ပဵၼ်ယူႇယိၵ်ႉယိၵ်ႉယၵ်ႉယၵ်ႉ ယူႇတၢင်းလႂ်သေၵေႃႈယဝ်ႉ မၼ်းၶႂ်ႈပဵၼ်ႁိုဝ်မီးႁိုဝ် မၼ်းၶႂ်ႈၸဵပ်းတၢၼ်ႇႁိုဝ် ၶႂ်ႈပဵၼ်မဵဝ်းႁိုဝ် မႃးမဵဝ်းႁိုဝ် ၸဵပ်းမဵဝ်းႁိုဝ် ၸဵပ်းတၢင်းလႂ် ပူတ်ႇတၢင်းလႂ်ၵေႃႈ တိူင်းမၼ်းဢႃႈ။ မၼ်းမီးႁၢင်ႈႁႅၼ်းၼႆႉ ၸိူဝ်းႁဵတ်းလွင်ႈဢဝ် ႁဝ်းဝႃႈတႄႉ ၼႂ်းပႃႇရမီႇ 10 ပိူင် 10 ပႃးၼႆႉ ပေႃးဝႃႈ လွင်ႈတၢင်းၶတ်းၸႂ် လွင်ႈတၢင်းဢထိထၢၼ်ႇ ဢၼ်ၼိုင်ႈၵေႃႈ မၼ်းပေႃးလႆႈယူႇ ႁႃႈပိူင်ႁႃႈဢၼ်။ ပေႃးဝႃႈ တႃႇၼလူး ဢမ်ႇလႆႈဢႃႈ ၵေႃႈလႆႈယူႇၼင်ႇၵဝ်ႇ။ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီၼႆႉၵေႃႈ ႁဝ်းၵေႃႈဢဝ်ပဵၼ်တႃႇၼ လူႇတၢၼ်းပၼ် ၽြႃး တြႃး သင်ႇၶႃႇ။ မိူၼ်ႁဝ်းဝႆႈၽြႃး တြႃး သင်ႇၶႃႇယဝ်ႉၼႆၵေႃႈ ၶၼ်ႇထႃႇၸိၵေႃႈ တေႃႇပၢႆတိၼ်ၼႆႉ ယုၵ်ႉလူႇပၼ် ၽြႃး တြႃး သင်ႇၶႃႇယဝ်ႉ ၵပ်းၵၢႆႇသင်ၵပ်းႁဝ်းယဝ်ႉ ၼႆႉပဵၼ်တႃႇၼပႃႇရမီႇၼင်ႇၵဝ်ႇ။ ၵႃႈၼႂ်းပိင်ႇၺႃႇပႃႇရမီႇၼႆႉ ဢၼ်လႂ်သေဢၼ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁၼ်သၽႃႇဝပိူင်တႄႉတႄႉ မၼ်းမီးတႄႉပဵၼ်တႄႉ သမ်ႇမႃႇတိတ်ႉထိ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ ႁၼ်သၽႃႇဝတီႈမၼ်းဢမ်ႇဢုပ်ႉပိူင်ႇလႆႈ ဝူၼ်ႉဝၢင်းႁႂ်ႈမၼ်းပဵၼ်ဢၼတ်ႉတ။ ဢၼ်ၼႆႉမၼ်းပဵၼ်ပိင်ႇၺႃႇပႃႇရမီႇ။ ၶဝ်ႈၸႂ်။ ၵႃႈၼႆႉ ပေႃးႁဝ်းဝႃႈ မဵတ်ႉတႃႇပႃႇရမီႇလူးၼႆ ႁဝ်းဝႃႈသင်သေၵေႃႈယဝ်ႉ ၵူႈၸိူဝ်ႉၵူႈသမ်ႇသႅၼ်းပိူင် ႁဝ်းဢမ်ႇပေႃးလီဢဝ်မႃးဝူၼ်ႉသႂ်ႇၶဝ်ႈၼႂ်းဢူၵ်းၼႂ်းၸႂ်ႁဝ်း ႁႂ်ႈပိူၼ်ႈလႆႈၵတ်းယဵၼ်သၢမ်းသႃႇ။ သင်ဝႃႈမၼ်းၽုတ်းပေႃႇမႃးၵမ်းလႂ်လႂ်ၼႆၵေႃႈ ၵူၼ်းတီႈဢၼ်ဢမ်ႇပေႃးဢူၵ်းပေႃးၸႂ်ၼၼ်ႉၼႆသင်၊ ၵူၼ်းတီႈဢၼ်ပိူၼ်ႈလူဝ်ႇႁဝ်း ႁဝ်းဢမ်ႇလူဝ်ႇပိူၼ်ႈၼၼ်ႉၼႆသင်ၼႆ ၸွင်ႇဝႃႈဢၼ်ႁဝ်းလႆႈႁဵတ်းၵၢၼ်တြႃးၼႂ်းၶၢဝ်းတၢင်းၼႆႉ ၼႂ်းၵုသူဝ်ႇတၢင်းလီတင်းမူတ်းတင်းသဵင်ႈၼႆႉ ၶဝ်ပေႃးလႆႈႁပ်ႉ ၶဝ်ပေႃးလႆႈသႃႇထုဢၼုမေႃးတၼႃႇ ႁႂ်ႈလႆႈၸိုၼ်ႈၵတ်းယဵၼ်ၼႆသင် မၼ်းတုၵ်ႉၶၶၢၼ်ၸႂ်ပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ မၼ်းဢမ်ႇၸႂ်ႈၵဝ် ႁဝ်းယင်းပွႆႇၽႃႈဝၢင်းလႆႈ။ ဢၼ်ၼႆႉၵေႃႈ လႆႈဝႃႈမၼ်းၵေႃႈပဵၼ်မဵတ်ႉတႃႇဢၼ်ၼိုင်ႈၼႃႇ တီႈဝႃႈမၼ်းၵေႃႈၵဵပ်းသိမ်းႁွမ်ယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းယၢမ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းမႃးဝူၼ်ႉထတ်းသၢင်တူၺ်း ၼႂ်းတူဝ်တီႈမၼ်းပဵၼ်ယူႇမီးယူႇ။ ၵူၺ်းၵႃႈ မိူဝ်ႈမၼ်းပႆႇၸဵပ်းတႄႉ ႁူႉဝႃႈၸႂ်မၼ်း တိုၵ်ႉၽူင်ႉတိုၵ်ႉပိဝ် တိုၵ်ႉဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ် ဢၢၼ်ႇၼပ်ႉၶပ်ႉမၼ်းလႆႈ ၵႂႃႇၵႃႈဝႃႈၵႃႈပဵၼ်။ ဢၼ်မၼ်းၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႆၵေႃႈ ႁဝ်းတေၵႂႃႇႁႄႉႁပ်ႉတပ်ႉ ယႃႇပေပေႉဝူၼ်ႉ ယႃႇပေပေႉၶတ်းၸႂ် ယႃႇပေပေႉၵႂႃႇၵႃႈဝႃႈၵႃႈပဵၼ်လူး ႁႂ်ႈၵိုတ်းၽွင်ႈလူး ပေႃးၽွင်ႈလူးၵေႃႈ မၼ်းၸၢင်ႈၵႂႃႇဝႃႈလႆႈၼင်ႇၵဝ်ႇ။ မဵဝ်းထမ်ႇမတႃႇၶွင်ၸႂ်ဢၼ်ဝႃႈတႄႉၵေႃႈ မၼ်းမိူၼ်လိင်းၼႃႇ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ဝႅၼ် မၼ်းမီးမိူဝ်ႈၵိုတ်းမိူဝ်ႈလိုဝ်ႈလႆႈ ဝႅၼ်ၵႂႃႇဝႅၼ်မႃး တီႈတႄႉ ၸႂ်ဢၼ်ဝႃႈတႄႉ ၶိုဝ်းမၼ်းၵိုတ်းၼိမ်သီးဝႆႉတႄႉ မၼ်းမီးလႆႈ ပဵၼ်လႆႈ။ ၵူၺ်းၵႃႈ မၼ်းႁဵတ်းလႆႈပဵၼ်လႆႈသေတႃႉၼႆၵေႃႈ ၸႂ်တီႈမၼ်းပဵၼ်ယူႇ မၼ်းဝူၵ်ႈဝႄႈဝူၵ်ႈဝႅၵ်ႈယူႇ မၼ်းဝႅၼ်ၵႂႃႇတၢင်းၼႆႉ ၸပ်းတၢင်းၼႆႉယူႇသေတႃႉၼႆၵေႃႈ တီႈတႄႉၵေႃႈ မၼ်းဝူၼ်ႉတၢင်းလင် ဝူၼ်ႉတၢင်းၼႃႈ ၸိူင်ႉၼၼ်ၼႆႉ မီးသွင်ဢၼ်။ မဵဝ်းၸႂ်ဢၼ်ဝႃႈၼႆႉ မၼ်းၵေႃႈဢဝ်လွင်ႈတၢင်းလင်မႃးဝူၼ်ႉ ဢဝ်လွင်ႈတၢင်းၼႃႈမႃးဝူၼ်ႉၼႆႉ ၵႃႈၼႆႉ ပေႃးမႃးဝူၼ်ႉထတ်းသၢင်တူၺ်းလီလီ တီႈဢၼ်မၼ်းယဝ်ႉၵေႃႈယဝ်ႉၵေႃႈယဝ်ႉ ႁဵတ်းလီႁဵတ်းႁၢႆႉ ႁဵတ်းသင်သေၵေႃႈယဝ်ႉ ပေႃးၵုမ်ႇၵႃႈႁဝ်းတေဢဝ်မႃးဝူၼ်ႉယူႇ မီးမိူဝ်ႈသုတ်းမိူဝ်ႈတိူၵ်ႈ မိူဝ်ႈသုတ်းမိူဝ်ႈသဵင်ႈၼႆၵေႃႈ မၼ်းပဵၼ်တီႈဢၼ်ယဝ်ႉ ၵုမ်ႇၵႃႈၸွမ်းမၼ်းယူႇ ၸွမ်းတူဝ်ၸွမ်းၸႂ်ယူႇ မၼ်းၶတ်းမၼ်းဢီႈပွၵ်ႈၼၼ်ႉ ၸွမ်းဢူၵ်းၸွမ်းၸႂ်။ ၵူၺ်းၵႃႈ ပေႃးဝူၼ်ႉသၽေႃးတီႈမၼ်းပဵၼ်ယူႇမီးယူႇၼၼ်ႉ ဢေႃႈ မိူဝ်ႈလဵဝ်ၼႆႉ ၸႂ်မၼ်းတိုၵ်ႉဝူၼ်ႉတၢင်းလင် ဢေႃႈ တၢင်းလင်ယဝ်ႉၵေႃႈယဝ်ႉၼေႃႈ ဢမ်ႇဢဝ်ၶိုၼ်းလႆႈ။ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ် မိူၼ်ၼင်ႇႁဝ်းၶီႈယဵဝ်ႈတူၵ်းသႂ်ႇထင်ၶီႈယဵဝ်ႈ မိူၼ်ၼင်ႇၵူၼ်းတီႈမၼ်းတၢႆၵႂႃႇယဝ်ႉၼႆႉ ဢမ်ႇဢဝ်ပွၵ်ႈၶိုၼ်းလႆႈယဝ်ႉၼေႃႈ။ ဝူၼ်ႉယူႇၵေႃႈ လႆႈဝႃႈမီးဢၵျူဝ်းသင်တႄႉလူးၼႆ။ ႁူႉႁၼ်သၽေႃးမိူၼ်ၸိူင်ႉၼင်ႇၼႆ ၵိုတ်းယႃႇပေဝူၼ်ႉၼႆႉ မၼ်းဢမ်ႇႁဵတ်းလႆႈ။ ၵူၺ်းၵႃႈ မၼ်းဢမ်ႇႁဵတ်းလႆႈၼႆႉ သၽေႃးတီႈမၼ်းပဵၼ်ၼႆႉ ႁူႉလႆႈယူႇ။ ဢၼ်လႂ်ထုၵ်ႇလီဢဝ်ၼႆႉ ဢၼ်လႂ်ထုၵ်ႇလီဢမ်ႇဢဝ်ၼႆႉ ပေႃးႁူႉလႆႈ ပွင်ႇၸႅင်ႈလႅင်းၸႂ်ယဝ်ႉၼႆၵေႃႈ ႁဝ်းၵေႃႈလီၽႃႈဝၢင်း တၢၼ်ႇလီဝူၼ်ႉၼမ်ၵေႃႈဝူၼ်ႉၵႄႇၼၼ်ႉၼႃႇ၊ တၢၼ်ႇလီဝူၼ်ႉၵႄႇၵေႃႈ မၼ်းၵေႃႈဢမ်ႇဝူၼ်ႉပႅတ်ႈၼၼ်ႉၼႃႇ။ ဢၼ်လႂ်မၼ်းပဵၼ်ဢၵျူဝ်း ဢမ်ႇပဵၼ်ဢၵျူဝ်း မၼ်းပဵၼ်ၽွၼ်းလီတႃႇႁဝ်း ဢမ်ႇပဵၼ်ၽွၼ်းလီၼႆၵေႃႈ မၼ်းတေၵိုတ်းပႅတ်ႈ။ ပေႃးမၼ်းႁူႉလႃးလႃးၼႆ မၼ်းၵေႃႈတိၵ်းတိၵ်းဢႃႈ တေႃႇထိုင်ပေႃးယဝ်ႉဢႃႈ ၵေႃႈတိုၵ်ႉဝူၼ်ႉယူႇ တိုၵ်ႉပိဝ်တိၵ်းတိၵ်း။ ၵမ်းၼႆႉ ထမ်ႇမတႃႇၸႂ်ဢၼ်ဝႃႈတႄႉၵေႃႈ တၢင်းလင်မၼ်းပၼ်ဝူၼ်ႉ ႁဝ်းႁူႉဝႃႈမၼ်းဝူၼ်ႉတၢင်းလင်ယဝ်ႉၼႆၵေႃႈ ႁူႉတၼ်းမၼ်းယဝ်ႉၼႆၵေႃႈ မၼ်းသမ်ႉၵိုတ်းပႅတ်ႈၼင်ႇၵဝ်ႇ မၼ်းသမ်ႉၵႂႃႇဝူၼ်ႉပႅတ်ႈတၢင်းၼႃႈၶႃႈ။ ၸင်ႇဝႃႈ ၵမ်ႈၼမ်တႄႉ ႁဝ်းဢဝ်လွင်ႈတၢင်းလင်မႃးဝူၼ်ႉ ပဵၼ်တၢင်းတုၵ်ႉၶ ပဵၼ်လွင်ႈတၢင်းၶီၸႂ်မွင်ၸႂ် တီႈဢၼ်ႁဝ်းလႆႈႁဵတ်းၽိတ်းၽၢတ်ႇၵႂႃႇ လႆႈႁဵတ်းၵႂႃႇ လွင်ႈတၢင်းဢၼ်သင်သေၵေႃႈယဝ်ႉယဝ်ႉ။ ၵမ်ႈၼမ်တႄႉ ႁဝ်းၵႆႉဢဝ်လွင်ႈတၢင်းလင်မႃးဝူၼ်ႉ ပဵၼ်တၢင်းတုၵ်ႉၶ။ ၵူၺ်းၵႃႈ သမ်ႉဢဝ်လွင်ႈတၢင်းၼႃႈၼႆႉ မၼ်းပဵၼ်ထၢင်ႇယႂ်ႇ ထၢင်ႇယႂ်ႇလွင်ႈတၢင်းၼႃႈ မိူဝ်ႈၽုၵ်ႈမႃး တေၶႅမ်ႉလိူဝ်ၼႆႉ တေလီလိူဝ်ၼႆႉ၊ ၽုၵ်ႈၼႃႈမႃး လိူဝ်ၼႃႈၼႃႈ၊ ပီၼႃႈမႃး တေၶႅမ်ႉလိူဝ်ၼႆႉ ၸိူင်ႉၼႆ။ ၵွပ်ႈၼၼ်လႄႈ တၢင်းၼႃႈၼႆႉၼႆၵေႃႈ မၼ်းဢမ်ႇမီးၽႂ်ႁူႉလႆႈၼႃႇၼေႃႈ၊ မိူဝ်ႈၽုၵ်ႈမိူဝ်ႈႁိုဝ်း တေပဵၼ်ႁိုဝ်တႄႉ မီးႁိုဝ်တႄႉ။ ၸၢင်ႈႁူႉလႆႈ။ တၢင်းတၢႆၼႆႉ ႁူႉဝႃႈမၼ်းတိုၼ်းတေမီးယူႇ၊ ၵူၺ်းၵႃႈ တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းဢမ်ႇႁူႉလႆႈ။ တၢႆတႄႉ ႁူႉဝႃႈမၼ်းတေတၢႆ၊ ၵူၺ်းၵႃႈ တေတၢႆဝၼ်းလႂ်တႄႉၵေႃႈ ဢမ်ႇႁူႉၼင်ႇၵဝ်ႇ။ တၢင်းၼႃႈတႄႉ ႁူႉဝႃႈမၼ်းတိုၼ်းတေတၢႆ။ ၵူၺ်းၵႃႈ လွင်ႈတၢင်းၼႃႈတႄႉ ႁဝ်းဝူၼ်ႉၵႂႃႇၼႆႉ ႁဝ်းဢမ်ႇဝူၼ်ႉၼေႃႈ ဝႃႈႁဝ်းတေၶုၵ်းၸႂ်လႆႈဝႃႈ ႁဝ်းတေတၢႆယဝ်ႉၼႆ ႁဝ်းၵေႃႈတေဢမ်ႇဝူၼ်ႉၼင်ႇၵဝ်ႇ။ ၵမ်ႈၼမ်တႄႉ ႁဝ်းတေၵႂႃႇဝူၼ်ႉထၢင်ႇယႂ်ႇတၢင်းၼႃႈ ဢဝ်မႃးပဵၼ်တၢင်းသိူဝ်းၸႂ် ၸူဝ်ႈၵႅပ်ႉၸူဝ်ႈၶၢဝ်း။ ၵေႃႈၼႆ ပေႃးထိုင်တီႈမိုၼ်းတႃမႃးတႄႉ ဢမ်ႇမီးသင်တႄႉ လွင်ႈတၢင်းၼႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း မၼ်းပဝ်ႇပဝ်ႇၽၢင်ၽၢင် မၼ်းဢမ်ႇမီးၼမ်ႉမီးတူဝ်တႄႉ လၢမ်းၵႂႃႇ ၵႃႈဝႃႈၵႃႈပဵၼ် ၸိူင်ႉၼၼ် တၢင်းၼႃႈ။ ဢၼ်ၼႆႉ ႁၼ်သၽႃႇဝ ႁၼ်သၽေႃးတီႈမၼ်းပဵၼ်ယူႇ ႁၼ်သၽႃႇဝတီႈမၼ်းပဵၼ်ယူႇ ဢၼ်လႂ်တႄႉ ဢၼ်လႂ်မၢၼ်ႇ ဢၼ်လႂ်မီးဢၵျူဝ်း ဢၼ်လႂ်မီးဢၵျူဝ်း ဢၼ်လႂ်မၼ်းပဵၼ်လွင်ႈတႄႉ လႂ်ဢမ်ႇပဵၼ်လွင်ႈတႄႉ။ ပေႃးႁဝ်းႁူႉၼႆၵေႃႈ မၼ်းၵေႃႈတေဢမ်ႇပဵၼ်ၵေႃႉဢၼ်ၸွမ်းၵႂႃႇ ၵူၺ်းၵႃႈ ပဵၼ်ၵေႃႉဢၼ်ႁၼ်တီႈမၼ်းပဵၼ်ယူႇ ပဵၼ်ၵေႃႉဢၼ်တူၺ်း ႁူႉႁၼ်သၽေႃးတီႈမၼ်းပဵၼ်ယူႇ။ တူဝ်ႁူႉၼႆႉ မၼ်းႁူႉလႆႈယူႇ ဢမ်ႇၸႂ်ႈဝႃႈၸွမ်းတူဝ်ႁူႉ တေလႆႈမီးတူဝ်ႁူႉလႄႈ တူၺ်းမၼ်းႁႂ်ႈလႆႈ။ ၵေႃႈၼႆ မၼ်းႁၼ်ယူႇ မၼ်းၼင်ႈယူႇ မၼ်းတိုၼ်းတေႁၼ်ဢႃႈ ႁၼ်ဢၼ်ၼိုင်ႈၵေႃႈ တိုၼ်းႁၼ်ဢၼ်ၼိုင်ႈ ဢၼ်ဝႃႈၼၼ်ႉ ႁၼ်ဢၼ်ဝႃႈၼႆႉ မၼ်းဢမ်ႇမီး။ ပေႃးႁဝ်းၼင်ႈ ႁဝ်း မဵဝ်းၼိုင်ႈၵေႃႈမဵဝ်းၼိုင်ႈ ဢၼ်ၼိုင်ႈၵေႃႈဢၼ်ၼိုင်ႈ ပေႃးဢမ်ႇႁၼ်ၸဵပ်းၵေႃႈ ၸႂ်ပိဝ်ၼႆႉ မၼ်းတိုၼ်းမီး။ မၼ်းပဵၼ်ထုင်းၸၢမ်ႇ တွၼ်ႈတႃႇႁဝ်းမိုၼ်းတႃၼႆႉ ႁၼ်ပေႃးၸွတ်ႇၸႄႈၼႃႇ၊ ပေႃးႁဝ်းလပ်းတႃၼႆႉၵေႃႈ ဢမ်ႇႁၼ်ၸွတ်ႇၸႄႈ ဢမ်ႇၸႂ်ႈၼင်ႇၵဝ်ႇ ႁၼ်ယူႇ။ မၼ်းတေဢဝ်ဢႃႇယုင်ႇတင်းမူတ်းတင်းသဵင်ႈၼႆႉ မႃးၸူႉယူႇတီႈၼိုင်ႈတီႈလဵဝ်။ တၢင်းလင်လႄႈသင် တၢင်းၼႃႈလႄႈသင် ပူၼ်ႉမႃးလႄႈသင် ယင်းဢၼ်ဢမ်ႇပႆႇထိုင်ၼၼ်ႉလႄႈသင် ဢၼႃႇၵတ်ႈလႄႈသင် ဢတိတ်ႈလႄႈသင် ပတ်ႉၸုပၼ်ႇလႄႈသင်ၼႆႉ မၼ်းတိုၼ်းတေဢဝ်မႃးလေႃးလေးသုၼ်သၢၼ်ၵၼ်လႄႈ မႃးႁၼ်ဝႆႉ။ မၢင်ပွၵ်ႈႁဝ်းႁၼ်ယူႇၵူၺ်းၼင်ႇၵဝ်ႇ ၵူၺ်းၵႃႈသမ်ႉဢမ်ႇဝူၼ်ႉ ႁၼ်ယူႇၸိူင်ႉၼၼ်ၼႃႇ။ ၵမ်းၼႆႉ မၢင်ပွၵ်ႈဝူၼ်ႉယူႇ ဢၼတ်ႉတ ဢၼတ်ႉတ တႄႉတႄႉ သမ်ႉဢမ်ႇႁၼ်ဢၼ်တႄႉၼၼ်ႉ။ ႁၼ်ယူႇၵေႃႈ သမ်ႉဢမ်ႇဝူၼ်ႉ၊ ဝူၼ်ႉယူႇၵေႃႈ သမ်ႉဢမ်ႇႁၼ်။ ပွင်ႇဝႃႈ ဢၼ်ႁၼ် ထမ်းမီးယူႇၼႆႉ မၼ်းဢမ်ႇႁၼ်၊ ထမ်းၸႂ်ႈယူႇၼႆႉ သမ်ႉဢမ်ႇႁူႉၼႆႉ ပိူၼ်ႈႁွင်ႉ ဢဝိၸ်ႉၸႃႇ ပွင်ႇဝႃႈ ဝွတ်ႈ။ ပွင်ႇဝႃႈ ဝူၼ်ႉယူႇ ဢၼ်ဢမ်ႇႁၼ် ဢၼ်ဝႃႈၼၼ်ႉ မၼ်းပဵၼ်ဢၼတ်ႉတၼၼ်ႉၼႃႇ၊ ဢၼတ်ႉတ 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 မၼ်းဢမ်ႇႁၼ်။ ဢၼ်လႂ်ပဵၼ်ဢၼတ်ႉတ မၼ်းဢမ်ႇပွင်ႇ၊ ဢၼ်လႂ်သမ်ႉပဵၼ်ဢတ်ႉတၵေႃႈ ဢမ်ႇပွင်ႇ။ မၼ်းယူႇဝႃႈပဵၼ်ဢၼတ်ႉတ ဢၼတ်ႉတ တီႈတႄႉ မၼ်းဝူၼ်ႉၵႂႃႇၸိူင်ႉၼၼ်ၼႃႇ၊ ၵူၺ်းၵႃႈ မၼ်းဢမ်ႇႁၼ်တႄႉ။ ဢၼ်ဢၼတ်ႉတၼႆႉ သမ်ႉဢၼတ်ႉတလွင်ႈသင်၊ ဢၼတ်ႉတ ၶႂ်ႈႁႂ်ႈမၼ်းႁၢႆႁႃႉ။ ၵွပ်ႈပိူဝ်ႈႁၼ်သၽႃႇဝတီႈမၼ်းမီးယူႇ ပဵၼ်ယူႇမိူဝ်ႈလဵဝ်လႄႈ ဢမ်ႇဢုပ်ႉပိူင်ႇလႆႈလႄႈ ပွင်ႇၸႂ်ဝႃႈပဵၼ်ဢၼတ်ႉတႁႃႉ။ ဢၼ်ၼႆႉ ပေႃးမႃးထတ်းတူၺ်းၼႆႉ ၸွင်ႇဝႃႈ ၶေႃႈဢၼ်လမ်ႇလွင်ႈၼိူဝ်ပိူၼ်ႈၼႆႉ မၼ်းပဵၼ်ၸိူင်ႉၼႆ။ ၵမ်ႈၼမ် ၵူၼ်းႁဝ်းၼႆႉ မၼ်းဝူၼ်ႉယူႇ ၵူၺ်းၵႃႈ မၼ်းဢမ်ႇႁၼ်တႄႉ။ ပေႃးဝူၼ်ႉယူႇ မၼ်းဢမ်ႇႁၼ်တႄႉလႄႈ တိုၼ်းဢၼ်ၸႂ်ပိဝ်ၵေႃႈ ႁင်းမၼ်းၼႄ၊ တိုၼ်းၸဵပ်းၵေႃႈ ႁင်းမၼ်းၼႄ။ ၼၼ်ႉပွင်ႇဝႃႈ ႁႅင်းသမ်ႇမႃႇသတိတူဝ်ၼၼ်ႉ မၼ်းၶၢတ်ႇပႅတ်ႈ။ မၼ်းမီးပိင်ႇၺႃႇသေတႃႉၼႆၵေႃႈ ၵူၺ်းၵႃႈ မၼ်းပဵၼ်ပိင်ႇၺႃႇတီႈဢၼ်မၼ်း ဢမ်ႇႁၼ်တႄႉလႄႈ ဢဝ်ပိင်ႇၺႃႇဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်။ မိူၼ်ၼင်ႇႁဝ်းမီးၽႃႉမိတ်ႈဢၼ်ၼိုင်ႈဢႃႈ၊ ပိင်ႇၺႃႇၼႆႉ မၼ်းမိူၼ်ၼင်ႇၽႃႉမိတ်ႈ မိူၼ်ၼင်ႇၶႂၢၼ် လႃႈလီႈသပ်းၵႂႃႇ လႃႈလီႈၽၼ်းၵႂႃႇ လၢမ်းၵႂႃႇ။ တၢင်းၼႃႈၼႆႉ မၼ်းမီးဢၼ်ႁူဝ်ႉႁႄႉၵၼ်ႈဝႆႉလူး၊ ႁဝ်းၵေႃႈလႃႈလီႈဝိုတ်ႉၵႂႃႇ။ မိူၼ်ႁဝ်းယူႇႁိူၼ်းၼႆႉ မၼ်းဢဝ်ႁူဝ်ႉၼႆႉ ဝႅတ်ႉလွမ်ႉႁဝ်းဝႆႉမူတ်းၼႃႇ။ ႁဝ်းၵေႃႈလၢမ်းဝႆႉဝႃႈ တၢင်းၼႃႈၼႆႉ မၼ်းတေမီးသင် ႁဝ်းဢၢၼ်းတေၽၼ်း ဢီႈသင်တၢင်းၼႃႈ ႁဝ်းလႃႈလီႈဝိုတ်ႉၵႂႃႇၼၼ်ႉၼႃႇ။ ပေႃးႁဝ်းဝိုတ်ႉၵႂႃႇၼႆႉ မၼ်းသၢင်ႇထုၵ်ႇၵႂႃႇၸပ်းသႂ်ႇႁူဝ်ပိူၼ်ႈၸိူင်ႉၼႆ ႁဝ်းသမ်ႉတေလႆႈယေႃႇမၼ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် မဵဝ်းဢၼ်ဢမ်ႇႁၼ်ၼႆႉ လႃႈလီႈဝိုတ်ႉၵႂႃႇၵေႃႈ သမ်ႉပဵၼ်ဢပျတ်ႈၼင်ႇၵဝ်ႇ။ ဢၼ်ၼႆႉ လိူဝ်သေၼၼ်ႉၼႆၵေႃႈ တၢင်းလင်မၼ်းပဵၼ်ႁိုဝ်မႃးၵေႃႈ ဢမ်ႇႁူႉ လႃႈလီႈဝိုတ်ႉၵႂႃႇ။ မၼ်းတေမီးတၢင်းလင်ႁဝ်းၼႆႉၼႆႉ တြႃးၼႆႉ မၼ်းမီးတၢင်းလင်ႁဝ်းၼႆႉ ဢၼတ်ႉတၼႆႉ လႃႈလီႈဝိုတ်ႉၵႂႃႇၶႃႈၼႆႉ ဝိုတ်ႉၵႂႃႇ သမ်ႉတိူဝ်ႉသႂ်ႇလင်ၸဝ်ႈၵဝ်ႇၶိုၼ်းၼႃႇ။ တူဝ်ၸဝ်ႈၵဝ်ႇသမ်ႉၸဵပ်းၶိုၼ်း ၶၢၼ်ၸႂ်ၶိုၼ်း ဢထိပ်ႉပႄႇ တီႈပွင်ႇမၼ်းပဵၼ်သင်ၵေႃႈဢမ်ႇႁူႉ။ ဢၼ်ၼႆႉပွင်ႇဝႃႈ မၼ်းၶၢတ်ႇသမ်ႇမႃႇသတိ၊ မၼ်းမီးပိင်ႇၺႃႇ ၵူၺ်းၵႃႈ မၼ်းဢမ်ႇၸႂ်ႈပဵၼ်ပိင်ႇၺႃႇ ဢၼ်တီႈမေႃထတ်းသၢင်၊ မၼ်းပဵၼ်ပိင်ႇၺႃႇတီႈလႃႈလီႈ မိူၼ်ၵူၼ်းယိပ်းၵွင်ႈယိပ်းၼၢတ်ႈ ၵူၺ်းၵႃႈ ဢမ်ႇႁူႉၸၵ်းၸႂ်ႉၵွင်ႈၸႂ်ႉၼၢတ်ႈ ဝႃႈတေယိုဝ်းဢၼ်လႂ်တႄႉ လႃႈလီႈယိုဝ်းၵႂႃႇ ၵႃႈဝႃႈၵႃႈပဵၼ် ၵမ်းသၢင်ႇထုၵ်ႇမႃး ၵႂႃႇတိူဝ်ႉသႂ်ႇပိူၼ်ႈ ၵႂႃႇတိူဝ်ႉသႂ်ႇလုၵ်ႈသႂ်ႇလၢၼ်ပိူၼ်ႈ ၵႂႃႇတိူဝ်ႉသႂ်ႇၽူႈဢိုၼ်ႇပိူၼ်ႈၼႆၵေႃႈ ႁဝ်းသမ်ႉလႆႈယေႃႇမၼ်းၵူၺ်းၼႃႇ။ မီးဢၵျူဝ်းပုၼ်ႈတႃႇႁဝ်း သမ်ႉပဵၼ်ဢပျတ်ႈပုၼ်ႈတႃႇႁဝ်းထႅင်ႈၵမ်း။ မၼ်းတူဝ်တွၼ်းၼၼ်ႉၼႃႇ ၵၢၼ်တြႃးၼႆႉ မၼ်းတူဝ်တွၼ်း သင်ႇထုၵ်ႇမႃးၼႆႁႃႉ ၸၢင်ႈပဵၼ်ဢပျၢတ်ႈ ယွၼ်ႉမၼ်းထၢင်ႇ မၼ်းမိူၼ်ၼၼ်ၼင်ႇၵဝ်ႇ။ ပိင်ႇၺႃႇဢၼ်ဝႃႈၼၼ်ႉ ပေႃးဢမ်ႇၶဝ်ႈၸႂ်ၼႆၵေႃႈ မၼ်းမိူၼ်ၼင်ႇ ႁဝ်းမီးၵွင်ႈ ၵွင်ႈၼႆႉပဵၼ်ပိင်ႇၺႃႇၼႆ။ ပေႃးႁဝ်းယိင်းၵွင်ႈၵႂႃႇတႄႉ ႁူႉဝႃႈမၼ်းတိုၼ်းၸပ်း ပေႃးၵႃႈမၢင်မဵဝ်းၵေႃႈ သမ်ႉလီယိင်း မၢင်မဵဝ်းသမ်ႉလီယိင်းၼင်ႇၵဝ်ႇ။ ပေႃးဢမ်ႇၸႂ်ႈမဵဝ်းယိင်းၵေႃႈ ယိင်းဢမ်ႇလႆႈၼင်ႇၵဝ်ႇ၊ လႃႈလီယိင်းၵႂႃႇမူတ်းမူတ်းၵေႃႈ ဢမ်ႇလႆႈၼင်ႇၵဝ်ႇ။ မၼ်းမိူၼ်ၼၼ်။ ၵွပ်ႈပိူဝ်ႈၼၼ် ႁႅင်းသမ်ႇမႃႇသတိၼႆႉ မၼ်းမိူၼ်ၼင်ႇ မႃးဝၢင်းဝႆႉ သိုဝ်ႈၼႃႈတၼ်းတႃႁဝ်းၼႆႉဢေႃႈ။ ႁိုဝ် ႁဝ်းဝၢင်းဝႆႉမိူဝ်ႈလဵဝ်ၼႆႉ မိူဝ်ႈလဵဝ်ႁဝ်းမီးမိတ်ႈ ႁဝ်းမီးၶႂၢၼ် ႁဝ်းတေၽႃႇၽိုၼ်း မႆႉၼႆႉ မႆႉယူႇသွင်ၼႃႈ ၽႃႇလႄႈၽိုၼ်းၼႆႉ ပေႃးၽႃႇမၼ်းတေငၢၵ်ႈဢႃႈ၊ ပေႃးၽႃႇမၼ်းတေဢွၵ်ႇ။ ၵွပ်ႈပိူဝ်ႈ ပုၼ်ႈၽွၼ်းႁဝ်းၼႆႉ ႁဝ်းလူဝ်ႇၽႃႇၽိုၼ်းသႂ်ႇၾႆး၊ ၽႃႇၽိုၼ်းၽႃႇလူၼႆႉ ႁႂ်ႈမၼ်းပေႃးတႅၵ်ႇယၢႆႈၵႂႃႇ၊ ႁႂ်ႈႁဝ်း ၼင်ႇႁိုဝ်ပေႃးတေလႆႈသႂ်ႇၾႆးသႂ်ႇၽိုၼ်း၊ ၼင်ႇႁိုဝ်လႄႈ ႁဝ်းပေႃးတေလႆႈဢွမ်ႇၾႆး မိူၼ်ၼင်ႇႁိုဝ်လႄႈ ႁဝ်းပေႃးတေလႆႈတင်ႈၼမ်ႉမႆႈတင်ႈၶဝ်ႈၼႆႉ ၵွပ်ႈပိူဝ်ႈႁဝ်းမီးၼႃႈတီႈပုၼ်ႈၽွၼ်း တႃႇတေၽႃႇၽိုၼ်း။ ဢၼ်ၼႆႉၸင်ႇဝႃႈ မၼ်းပဵၼ်ဢၼ်မၢၼ်ႇမႅၼ်ႈ။ ၵွပ်ႈပိူဝ်ႈ ႁႅင်းသမ်ႇမႃႇသတိၼႆႉ မၼ်းမႃးယူႇဝႆႉ သိုဝ်ႈၼႃႈတၼ်းတႃယဝ်ႉ ၽႃႇလႄႈၼႆၵေႃႈ လူဝ်ႇလႆႈၽႃႇ။ ဢၼ်ၼႆႉပွင်ႇဝႃႈ ဢၼ်ႁၼ်လႄႈ ဢၼ်ဝူၼ်ႉ၊ ဢၼ်ႁၼ်ယူႇၼႆႉ ႁၼ်ပွတ်းမႆႉ၊ ဢၼ်ဝူၼ်ႉယူႇ ဢၼ်ဝႃႈၼၼ်ႉ မိူၼ်ၼင်ႇၽႃႇမိတ်ႈလႄႈ မိူၼ်ၶႂၢၼ်ၼႆႉ ၽႃႇလႄႈ။ ၸင်ႇဝႃႈ ပေႃးႁၼ်ၼႆ တိုၼ်းၽႃႇၵေႃႈ မၼ်းၸပ်းလၢႆးလဵဝ်ၵမ်းလဵဝ်၊ မၼ်းၵေႃႈလႆႈၵမ်းလဵဝ်ၽိုၼ်းၼၼ်ႉၼႃႇ။ ၸင်ႇဝႃႈ မၼ်းၽႃႇၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ၊ ဝူၼ်ႉဝၢင်းၵမ်းလႂ်ၵေႃႈ ၸပ်းၵမ်းၼၼ်ႉ။ ဢၼ်ၼႆႉ မၼ်းၸင်ႇဝႃႈပဵၼ်ပိင်ႇၺႃႇ။ ၵေႃႈၼႂ်းႁႅင်းသမႃႇထိလူး ၼင်ႇႁိုဝ်လႄႈ သမ်ႇမႃႇတိတ်ႉထိ တၢင်းႁၼ်ဢၼ်မၢၼ်ႇမႅၼ်ႈၼႆႉ မၼ်းပေႃးတေႁၼ်ၸႅင်ႈၸႅင်ႈလႅင်းလႅင်းၼၼ်ႉ။ မၢင်ပွၵ်ႈၼႆႉ ဢမ်ႇႁၼ်မၢၼ်ႇမႅၼ်ႈၼႆၵေႃႈ လႃႈလီႈၽၼ်းၵႂႃႇၵေႃႈ ဢမ်ႇလႆႈၼင်ႇၵဝ်ႇ။ မိူၼ်ႁဝ်းၶီႇလူတ်ႉၼၼ်ႉၼႃႇ ပေႃးမၼ်းႁူၵ်းႁူၵ်းဝႅၼ်ဝႅၼ်ၵေႃႈ ဢမ်ႇႁၼ်လီဢႃႈ။ ႁၼ်ၵူၼ်းၵေႃႉယဵၼ်းပဵၼ်သွင်ၵေႃႉ၊ ႁၼ်သွင်ၵေႃႉယဵၼ်းပဵၼ်သီႇၵေႃႉ၊ ႁၼ်ၽူႈၸၢႆးပဵၼ်ၽူႈယိင်း၊ ႁၼ်ၵူၼ်းထဝ်ႈပဵၼ်လုၵ်ႈဢွၼ်ႇ၊ ႁၼ်လုၵ်ႈဢွၼ်ႇပဵၼ်ၵူၼ်းထဝ်ႈပႅတ်ႈၼႃႇ။ ပေႃးမၼ်းမီးႁႅင်းသမႃႇထိၼႆၼႆႉ တႃႇမၼ်းတေႁၼ်ၸႅင်ႈၸႅင်ႈလႅင်းလႅင်းၼႆႉ ဢမ်ႇႁၼ်လႆႈ။ ႁႅင်းသမႃႇထိၼႆႉ ပဵၼ်ၼိုင်ႈမိူၼ်ဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ ပေႃးႁဝ်းၵုမ်ႇၵႃႈသၼ်ႇသၼ်ႇၶွၼ်းၶွၼ်းၼႆလႄႈ တဵၼ်ႈၵႂႃႇတဵၼ်ႈမႃး ၽိုတ်ႉၵႂႃႇၽိုတ်ႉမႃး သၼ်ႇသၼ်ႇၶွၼ်းၶွၼ်းဝႆဝႆ ပိၼ်ႈတၢင်းသၢႆႉ ပိၼ်ႈတၢင်းၶႂႃ ပိၼ်ႈတၢင်းၼႃႈ ၵွမ်ႈတၢင်းလင် မၼ်းတိုၼ်းဢမ်ႇႁၼ်လႆႈဝႃႈ ဢၼ်တႄႉ ၵွပ်ႈပိူဝ်ႈမၼ်းမီးႁႅင်းသမ်ႇမႃႇသမႃႇထိလႄႈ။ သမႃႇထိဢၼ်ဝႃႈၼၼ်ႉ ၵႂၢမ်းတႆးႁဝ်းၼႆႉ ႁွင်ႉဝႃႈတင်ႈမၼ်ႈ ဢမ်ႇသၼ်ႇၶွၼ်းဝႃႈ ႁွင်ႉဝႃႈသမႃႇထိ။ ပေႃးဝႃႈယင်းတိုၵ်ႉသၼ်ႇၶွၼ်းယူႇၼႆ မၼ်းပဵၼ်သမႃႇထိဝႃႈ ပဵၼ်ဝိပရိတ်ပႅတ်ႈဢႃႈ။ ပိူၼ်ႈႁွင်ႉဝႃႈ မၼ်းၶွၼ်းယဝ်ႉၼႆၼႆႉ မၼ်းဢမ်ႇၸႂ်ႈပဵၼ်သမႃႇထိ၊ မၼ်းပဵၼ်မိတ်ႉသႃႇ၊ မၼ်းပဵၼ်ဢၼ်သမႃႇထိဢၼ်ၽိတ်းပိူင်ႈဝႃႈၼၼ်။ မၼ်းဢမ်ႇၸႂ်ႈပဵၼ်သမႃႇထိဝႃႈ။ ၽြႃးပဵၼ်ၸဝ်ႈသမ်ႉဝႃႈ တေလႆႈယၢင်ႈၸွမ်းသဵၼ်ႈတၢင်းပိင်ႇၺႃႇ သီႇလ သမႃႇထိၼႆလူး။ ၸင်ႇဝႃႈ ၽႃႇဝၼႃႇၼႆႉၵေႃႈ ပွင်ႇဝႃႈပဵၼ်ၼင်ႈသမႃႇထိၼၼ်ႉၼႃႇ၊ ၼင်ႈႁႂ်ႈတူဝ်ၼိမ်ၸႂ်ၼိမ်ဝႃႈ။ ၵွပ်ႈပိူဝ်ႈသီႇၼႆႉ မၼ်းတေႁဵတ်းႁႂ်ႈႁဝ်း တူဝ်သႂ်ၸႂ်သႂ်ဝႃႈ၊ သမႃႇထိၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ဝႃႈ၊ ဝိပသ်သၼႃႇၼႆႉ မၼ်းတေႁဵတ်းႁႂ်ႈၺၢၼ်ႇႁဝ်းၵိူတ်ႇဝႃႈ။ မိူၼ်ၼင်ႇႁဝ်းတူၺ်းၼမ်ႉဢႃႈ မၼ်းမီးသင်ၽွင်ႈ ပႃမီးလၢႆတူဝ် ႁဝ်းႁၼ်လီလီ ၼမ်ႉမၼ်းသႂ်ဢႃႈၼႃႇ။ ပေႃးၼမ်ႉမၼ်းသႂ်ၼႆ သမႃႇထိမၼ်းၵိူတ်ႇ။ ပေႃးဝႃႈတူဝ်ႁဝ်းမၼ်းၸိုၼ်ႈပွတ်ႇၶၢဝ်သႂ်ၼႆ တၢၼ်ႇႁဝ်းတေသုၵ်ႈသီ တူဝ်ႁဝ်းၸိုၼ်ႈပွတ်ႇၶၢဝ်သႂ်ၼႆၵေႃႈ တေလႆႈမီးသိၼ် တေလႆႈထိင်းၸႂ် ထိင်းသူပ်း ထိင်းတူဝ် တေလႆႈထိင်းၸႂ်တူဝ်ၸဝ်ႈၵဝ်ႇ မၼေႃးတုၸရိၵ်ႈလႄႈသင် ဝၸီႇတုၸရိၵ်ႈလႄႈသင် ၵႃႇယတုၸရိၵ်ႈလႄႈသင်ၼႆ။ ၵူၺ်းၵႃႈၼၼ်ႉၼႆႉ မၼ်းဢမ်ႇၸႂ်ႈဝႃႈပဵၼ်ၽူႈဢွၼ်ႁူဝ်ၼင်ႇၵဝ်ႇ၊ ၵူၺ်းၵႃႈမၼ်းတေလႆႈၵိုၵ်းၸွမ်းၵၼ်။ မၢင်ပွၵ်ႈၵေႃႈ ပိင်ႇၺႃႇ သီႇလ သမႃႇထိ၊ မၢင်ပွၵ်ႈၵေႃႈ သီႇလ သမႃႇထိ ပိင်ႇၺႃႇ၊ မၢင်ပွၵ်ႈၵေႃႈ သမႃႇထိ ပိင်ႇၺႃႇလႄႈ သီႇလ။ မၼ်းယဝ်ႉတႄႉဝႃႈ မိူဝ်ႈလႂ်မိူဝ်ႈၼၼ်ႉ မိူဝ်ႈႁဝ်းႁဵတ်းၵၢၼ်ႁဵတ်းငၢၼ်း ႁႃၵိၼ်သႂ်ႇတွင်ႉသႂ်ႇသူပ်းသႂ်ႇသႆႈၼၼ်ႉၼႆၵေႃႈ တေလႆႈဢဝ်သင်ႁဵတ်းၵၢၼ်ၼႆ တေလႆႈဢဝ်သိၼ်ဢွၼ်ႁူဝ် ဢဝ်သီႇလ သမႃႇထိ ယဝ်ႉၵေႃႈ ပိင်ႇၺႃႇ။ မိူဝ်ႈႁဝ်းၵတ်းၵတ်းယဵၼ်ယဵၼ်ယူႇ မိူဝ်ႈႁဝ်းဢမ်ႇပႆႇလႆႈၼင်ႈတြႃး မိူဝ်ႈဢမ်ႇမီးၵူၼ်းသိုဝ်ႉၵူၼ်းသင် မိူဝ်ႈႁဝ်းတိုၵ်ႉႁဵတ်းၵၢၼ်ၶွင်ဢၼ်ႁဝ်းယူႇ ႁဵတ်းၵၢၼ်ပၢႆးမၢၵ်ႈမီးလႄႈသင် ႁဵတ်းၵၢၼ်ဢၼ်ႁဝ်းတိုၵ်ႉႁဵတ်း ႁႃၵိၼ်သႂ်ႇတွင်ႉသႂ်ႇသႆႈႁဝ်း ႁဝ်းတိုၵ်ႉႁဵတ်းၵၢၼ်ပၼ်ပိူၼ်ႈယူႇၼၼ်ႉလႄႈသင် ႁဵတ်းၵၢၼ်ပုၼ်ႈတႃႇတူဝ်ၸဝ်ႈၵဝ်ႇယူႇၼၼ်ႉလႄႈသင် ဢၼ်ၼႆႉၵေႃႈ သမ်ႉတေလႆႈမီးသမႃႇထိ တေလႆႈမီးသမႃႇထိ တင်ႈၸႂ်တင်ႈၶေႃး ပႃးၸႂ်ပႃးၶေႃးလႄႈႁဵတ်း ၵၢၼ်ပိူၼ်ႈၵေႃႈ မိူၼ်ၼင်ႇၵၢၼ်ႁဝ်း ဢမ်ႇၸႂ်ႈဝႃႈ ႁဵတ်းၵၢၼ်ပိူၼ်ႈၼႆႉ ပုၼ်ႈတႃႇ တေႁဵတ်းမၼ်းယဝ်ႉၵႂႃႇ ဝၼ်းလႂ်ဝၼ်းၼၼ်ႉ ဢမ်ႇၸႂ်ႈၼႆ။ ၵၢၼ်ဢၼ်ၵဝ်ႁဵတ်းယူႇမိူဝ်ႈလဵဝ်ၵေႃႈ မိူၼ်ၼင်ႇပဵၼ်ၵၢၼ်ၵဝ်ဢႃႈ ဢမ်ႇၸႂ်ႈဝႆႉၸႂ်ဝႃႈပဵၼ်ၵၢၼ်ပိူၼ်ႈ ဢမ်ႇၸႂ်ႈဝႃႈဝႆႉၸႂ်ဝႃႈ ၵၢၼ်တီႈၵဝ်ႁဵတ်းၼႆႉ ၵဝ်ႁဵတ်းဢဝ်ငိုၼ်းမၼ်းၵူၺ်းလူး ၵဝ်ႁဵတ်းၶိင်ႇလႂ်ၵေႃႈႁဵတ်း ပေႃးၵဝ်ၶၢၼ်ႉၵေႃႈ ၵဝ်ဢမ်ႇႁဵတ်းဢႃႈ၊ ပေႃးၵဝ်ၵႆႉ ၵဝ်ၵေႃႈႁဵတ်း ႁဵတ်းႁႂ်ႈမၼ်းၸဵဝ်းယဝ်ႉၵေႃႈယဝ်ႉဢႃႈ။ တီႈၼၼ်ႈၵေႃႈ ဢမ်ႇလႆႈၼၼ်ႉၵေႃႈ ၼၼ်ႉပွင်ႇဝႃႈ မၼ်းမီးသမႃႇထိ မၼ်းတင်ႈမၼ်ႈ မၼ်းပႃးၸႂ်ပႃးၶေႃး တီႈၵၢၼ်ၼၼ်ႉမၼ်းႁဵတ်း။ ၵေႃႈၼႆ ပေႃးမႃးႁဵတ်းၵၢၼ်ပိင်ႇၺႃႇၼႆႉၵေႃႈ ၶႅၼ်းႁႃတီႈဝႃႈ ဢမ်ႇမီးဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉၼႆ သမ်ႉတေလႆႈပဵၼ်ပိင်ႇၺႃႇဢွၼ်ႁူဝ်ၼႃႇ ပိင်ႇၺႃႇ သီႇလ သမႃႇထိ။ ဢၼ်ၼႆႉ မၼ်းသမ်ႉပိၼ်ႇမႃး ဢဝ်ပိင်ႇၺႃႇဢွၼ်ႁူဝ် ၵွပ်ႈပိူဝ်ႈမၼ်းပဵၼ်ၵၢၼ်ပိင်ႇၺႃႇ။ ၵွပ်ႈပိူဝ်ႈၼၼ် ပေႃးမၼ်းတင်ႈမၼ်ႈယဝ်ႉၼႆၸိုင် မၼ်းႁၼ်လႆႈလီၼႃႇ။ ပုတ်းမႆႉမီးလၢႆပုတ်း ဢၼ်လႂ်ႁဝ်းတေဢဝ်ၼၼ်ႉမီးလၢႆဢၼ်၊ သဵၼ်ႈတၢင်းသၢႆတၢင်းဢၼ်ႁဝ်းတေၵႂႃႇၼႆႉ ၸွင်ႇမီးလုၵ်းမီးဢုင်ဢႃႈ ၸွင်ႇပဵၼ်သဵၼ်ႈတၢင်းလီယူႇ ၸင်ႇၵႂႃႇလႆႈ ဢမ်ႇၵႂႃႇလႆႈႁႃႉၼႆ။ ဢၼ်ၼႆႉမၼ်းပဵၼ်ႁႅင်းသင်ၼႆ မၼ်းပဵၼ်ႁႅင်းၶွင် သမ်ႇမႃႇသမႃႇထိ ႁွင်ႉဝႃႈတင်ႈမၼ်ႈ။ ၸွင်ႇဝႃႈၵၢၼ်ဢၼ်ႁဝ်းၼင်ႈယူႇၽွင်းယၢမ်းမိူဝ်ႈလဵဝ်ၼႆႉ ပေႃးဝႃႈမၼ်းမိူၼ်ၼင်ႇဝႃႈမႃးၼၼ်ႉၼႃႇ ၵွပ်ႈပိူဝ်ႈဝႃႈ ႁႅင်းသမ်ႇမႃႇသမႃႇထိၼႆႉ မၼ်းတေၸွႆႈထႅမ်ႁႅင်းသမ်ႇမႃႇတိတ်ႉထိဢႃႈ။ ၵေႃႈၼႆ ႁႅင်းသမ်ႇမႃႇသတိၼႆႉ မၼ်းသမ်ႉတေၸွႆႈထႅမ်ႁႅင်းသမ်ႇမႃႇသင်ႇၵပ်ႉပ။ ဢၼ်ၼႆႉၶဝ်ပဵၼ်ၵူႈၵၼ်ၼႃႇ ပေႃးဢဝ်ၵၢၼ်ႁဵတ်းဝတ်ႉတႄႉတႄႉ။ ၵူၺ်းၵႃႈ ၽူႈဢွၼ်ႁူဝ်တႄႉတႄႉၼႆႉ ပဵၼ်ပိင်ႇၺႃႇသေတႃႉၼႆၵေႃႈ ၼင်ႇႁိုဝ်လႄႈ တၢင်းႁၼ်ဢၼ်မၢၼ်ႇမႅၼ်ႈၼႆႉ မၼ်းတေတဵမ်တဵမ်ထူၼ်ႈထူၼ်ႈလႄႈ ၶိုၼ်ႈမႃးပဵၼ်ပၢၵ်ႇၵၼ်မႃးၼၼ်ႉ ၵေႃႈတေလႆႈႁႂ်ႈမီးႁႅင်းသမ်ႇမႃႇသမႃႇထိ တင်ႈမၼ်ႈ။ တင်ႈမၼ်ႈၼၼ်ႉဝႃႈၼၼ်ႉ ႁဝ်းဢမ်ႇသၼ်ႇၶွၼ်း ယုၵ်ႉယၢႆႉ ဢမ်ႇၶႂ်ႈၼိုင် ၸဵပ်းၵိူဝ်ႈၸဵပ်း ၶၢၼ်ၸႂ်ၵိူဝ်ႈၶၢၼ်ၸႂ်။ မၢင်မဵဝ်းမၢင်ၸိူဝ်းၼႆႉ ႁဝ်းထိင်းလႆႈယူႇၼႃႇ။ ဢမ်ႇၸႂ်ႈဝႃႈ ဢဝ်ၵႃႈဝႃႈၵႃႈပဵၼ် မၼ်းပဵၼ်ဢၼတ်ႉတလူး၊ မၼ်းၶႂ်ႈသၼ်ႇၵေႃႈ ပွႆႇမၼ်းသၼ်ႇ၊ ၶႂ်ႈႁွင်ႉၵေႃႈ ပွႆႇမၼ်းႁွင်ႉ၊ ၶႂ်ႈႁႆႈၵေႃႈ ပွႆႇမၼ်းႁႆႈ၊ ၶႂ်ႈတဵၼ်ႈၵေႃႈ ပွႆႇမၼ်းတဵၼ်ႈ ဢမ်ႇလႆႈၼင်ႇၵဝ်ႇၼၼ်ႉ။ ၼၼ်ႉပွင်ႇဝႃႈ မၼ်းၶၢတ်ႇ သမ်ႇမႃႇသမႃႇထိ၊ မၼ်းၶၢတ်ႇလွင်ႈတၢင်းၵၢၼ်တင်ႈမၼ်ႈ၊ မၼ်းမၼ်ႈလႆႈၼႃႇ။ မိူၼ်ၼင်ႇႁဝ်းၵႂႃႇပူၵ်းသဝ် ႁေႃသဝ်ႁိူၼ်းၼႆသင်၊ ပူၵ်းသဝ်ၾႆးၾႃႉၼၼ်ႉၼႆသင်၊ ပူၵ်းသႂ်ႇတီႈသဝ် တီႈဢၼ်ႁဝ်းတေတၢၵ်ႇၶူဝ်းတၢၵ်ႇၶၢဝ်ႈၼၼ်ႉၼႆသင်ၼႆ ပေႃးႁဝ်းလႃႈလီႈဢဝ်မိုဝ်းၵႂႃႇပၵ်းၸိူင်ႉၼၼ်ၵေႃႈ ဢဝ်ၸိူၵ်ႈမႃးယၢင်ႈဢၼ်လႂ်ၵေႃႈ မၼ်းၵေႃႈယူႇလႆႈၼၼ်ႉၵေႃႈ မိူၼ်ၼၼ်ၼၼ်ႉၵေႃႈ ၵၢၼ်ႁဝ်းၼင်ႈတြႃးၼႆႉၼႆၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေမၼ်ႈလႄႈ ပေႃးတေလႆႈႁၼ်လီလီငၢမ်းငၢမ်း ဢၼ်ၸႅတ်ႈဢၼ်ၸၢင်ႇ ဢၼ်မီးတႄႉ ဢမ်ႇၸႂ်ႈဝႃႈ ပိုင်ႈဢိင်ဢၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တူဝ်လဵဝ် ဢမ်ႇလႆႈၼၼ်ႉၵေႃႈ သမ်ႇမႃႇတိတ်ႉထိ ဢၼ်မႃးတၢင်းႁၼ်မၢင်ပွၵ်ႈ မၢင်ၸူႇလႃႇၼႆႉ ၵူၼ်းႁဝ်းၼႆႉ ပေႃးၶဝ်ႈၸႂ်ဝႃႈ လူဝ်ႇဢဝ်ၺၢၼ်ႇပိင်ႇၺႃႇၵူၺ်းဢႃႈ လူဝ်ႇဢဝ်ဢၼတ်ႉတၼိုင်ႈဢၼ်လဵဝ်ၵူၺ်းဢႃႈ ၼၼ်ႉၵေႃႈ ဢမ်ႇလႆႈၼၼ်ႉၵေႃႈ ပေႃးမိူဝ်ႈလႂ်လႄႈ မၼ်းမီးလွင်ႈတၢင်းထတ်းသၢင်မႃးယဝ်ႉၼႆႉ မၼ်းဢမ်ႇပႃးပိင်ႇၺႃႇဢၼ်လဵဝ်ဢႃႈ။ ပိင်ႇၺႃႇၼႆႉ မၼ်းပႃးၸွမ်းၼႃႇ လွင်ႈတၢင်းတီႈဢၼ်ႁဝ်းဢထိထၢၼ်ႇ သမ်ႇမႃႇသမႃႇထိ လွင်ႈတၢင်းၵၢၼ်တင်ႈမၼ်ႈ ၼင်ႇႁိုဝ်လႄႈ တၢင်းႁၼ်ဢၼ်သၢင်ႇထုၵ်ႇ မၼ်းတေႁၼ်လႆႈလီလီ ဢၼ်ဝႃႈၼၼ်ႉ။ မိူၼ်ႁဝ်းယၢၵ်ႈတူၺ်းၽႂ်ၼိုင်ႈၵေႃႉ ယၢၵ်ႈတူၺ်းသဵၼ်ႈတႃႈသၢႆတၢင်းလီ ႁဝ်းတေလႆႈၼင်ႈ ပေႃးႁဝ်းလႅၼ်ႈတူၺ်းၼႆႉ မၼ်းဢမ်ႇႁၼ်ၼေႃႈ တႃႇတေႁၼ်ဢီႈသင်ၸိူဝ်ႉၼိုင်ႈလွင်ႈ ႁၼ်ၵူၼ်းႁၼ်ၽႂ်သေၵေႃႈယဝ်ႉ ႁဝ်းသမ်ႉတေလႆႈၼင်ႈလီလီ ငႅၼ်းတူၺ်းလီလီၵွၼ်ႇၼႃႇ။ ဢေႃႈ ပဵၼ်ၵူၼ်းၵေႃႉၼႆႉၵေႃႉၼႆႉ ဢေႃႈ ပဵၼ်ၵူၼ်းမဵဝ်းၼႆႉမဵဝ်းၼႆႉ တေလႆႈၼိမ် တေလႆႈတူၺ်းလီလီ ၸင်ႇတေႁၼ်လႆႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၵၢၼ်တင်ႈမၼ်ႈ။ သမ်ႇမႃႇတိတ်ႉထိၼႆႉ ၸွႆႈထႅမ်ႁႅင်း သမ်ႇမႃႇသမႃႇထိၼႆႉ ၸွႆႈထႅမ်ႁႅင်း သမ်ႇမႃႇတိတ်ႉထိ တၢင်းႁၼ်ဢၼ်မၢၼ်ႇမႅၼ်ႈ ႁႂ်ႈမၼ်းပေႃးတဵမ် 100။ ဢၼ်ၼႆႉ မၼ်းပဵၼ်ႁႅင်းဢၼ်ႁဝ်းမႃးၼင်ႈၽႃႇဝၼႃႇ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင်။ ဢမ်ႇၸႂ်ႈဝႃႈ ဢၼတ်ႉတၼႆႉ ဢဝ်မၼ်းဝႃႈလႄႈ မၼ်းၶႂ်ႈသၼ်ႇၵေႃႈ ပွႆႇမၼ်းသၼ်ႇ၊ ၶႂ်ႈႁွင်ႉၵေႃႈ ပွႆႇမၼ်းႁွင်ႉ၊ ၶႂ်ႈႁႆႈၵေႃႈ ပွႆႇမၼ်းႁႆႈ၊ ၶႂ်ႈပိၼ်ႈၵေႃႈ ပွႆႇမၼ်းပိၼ်ႈလႄႈၼႆ ဢမ်ႇလႆႈၼင်ႇၵဝ်ႇ။ မၢင်မဵဝ်း ဢၼ်ၸၢင်ႈႁဝ်းၸၢင်ႈယိူၼ်ႉလႆႈ ႁဝ်းၸၢင်ႈထိင်းလႆႈၼႆၵေႃႈ ႁဝ်းၵေႃႈထိင်းၼၼ်ႉၼႃႇ။ ပေႃးဢမ်ႇထိင်းလႆႈလႃးလႃးတႄႉၵေႃႈ ဢမ်ႇၸၢင်ႈဝႃႈ၊ ပေႃးဝႃႈမၼ်းထိင်းလႆႈတႄႉၵေႃႈ ထုၵ်ႇလီထိင်းယူႇ။ ၼၼ်ႉလႄႈ မၼ်းပေႃးတေၼိမ် ႁဝ်းတေလႆႈပွင်ႇဝႃႈ မၼ်းၸဵပ်းယူႇ။ ပေႃးႁဝ်းႁူႉဝႃႈမၼ်း ႁဝ်းၼိုင်ဢိတ်းဢိတ်းၼႆ မၼ်းတေသၵ်ႉသႃႇ ၼၼ်ႉပွင်ႇႁဝ်းဢမ်ႇထိင်းဢဝ်။ ပွင်ႇဝႃႈႁဝ်းဢဝ်တၢမ်တီႈမၼ်းဝႃႈ။ ၵွပ်ႈပိူဝ်ႈ ပေႃးၵဝ်ၼိုင်ဢိတ်းၼိုင်ႈ ၵဝ်ၶွၼ်းဢိတ်းၼိုင်ႈ ၵဝ်သၼ်ႇဢိတ်းၼိုင်ႈၼႆ မၼ်းတေသၵ်ႉသႃႇဢိတ်းၼိုင်ႈ။ မိူဝ်ႈႁူဝ်လူႇငဝ်ႈပိုင်းမၼ်းၼႆႉ မၼ်းပေႃးႁၼ်တၢင်းဝႃႈ ပေႃးၵဝ်ၼိုင်ဢိတ်းၼိုင်ႈ ၵဝ်သၼ်ႇၶွၼ်းဢိတ်းၼိုင်ႈၼႆ မၼ်းတေသၵ်ႉသႃႇဢိတ်းၼိုင်ႈၼႆ မၼ်းပေႃးႁၼ်ဝႆႉတင်ႈတႄႇငဝ်ႈ တၢင်းႁၼ်ၽိတ်းပေႃးၵိူတ်ႇၶိုၼ်ႈယဝ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးမၼ်းဢမ်ႇႁၼ်လွင်ႈတၢင်းၸိူင်ႉၼႆယဝ်ႉၼႆၸိုင် ၼင်ႇႁိုဝ်မၼ်းပေႃးတေၼိမ် ၼင်ႇႁိုဝ်မၼ်းတေဢမ်ႇသၼ်ႇၶွၼ်း ၼင်ႇႁိုဝ်လႄႈ သဵင်ႁွင်ႉသဵင်ႁႆႈ ပေႃးတေဢမ်ႇဢွၵ်ႇ ၵဝ်တေယိူၼ်ႉဢဝ် မၼ်းၵေႃႈယိူၼ်ႉလႆႈယူႇလူး ဢမ်ႇၸႂ်ႈဝႃႈ ၸႂ်ႈၵႃႈမီးၵႃႈဢွၵ်ႇမူတ်းတိၵ်းတိၵ်းလႄႈ ဢမ်ႇဢုပ်ႉပိူင်ႇလႆႈတႄႉ ဢမ်ႇၸႂ်ႈလူးၼႆ။ မၢင်မဵဝ်းၵေႃႈ ႁဝ်းသမ်ႉထုၵ်ႇလီႁူႉၸၵ်းဢၢႆ ပိူၼ်ႈႁွင်ႉဝႃႈ လူဝ်ႇလႆႈမီးႁိရိဢေႃးတပ်ႉပၼင်ႇၵဝ်ႇ မၼ်းယူႇၼႂ်းၵိလေႇသႃႇ သေပိူင်ၼင်ႇၵဝ်ႇ ႁိရိလႄႈဢေႃးတပ်ႉပၼႆႉ လူဝ်ႇႁူႉၸၵ်းၵူဝ်ၸၵ်းဢၢႆၼင်ႇၵဝ်ႇ။ မၢင်ၸိူဝ်ႉမၢင်မဵဝ်း ႁဝ်းႁဵတ်းသင်သေၵေႃႈယဝ်ႉယဝ်ႉ လူဝ်ႇႁူႉမေႃၵူဝ်မေႃဢၢႆယူႇၼင်ႇၵဝ်ႇဝႃႈ။ ၸႂ်ႈဝႃႈ ၵႃႈမီးၵႃႈဢဝ်ဢွၵ်ႇမူတ်းမူတ်းလႄႈ ဢမ်ႇလႆႈၼင်ႇၵဝ်ႇ။ မဵဝ်းဝႃႈ ၵေႃႈသမ်ႉတေလႆႈမေႃထိင်းၼင်ႇၵဝ်ႇ ထိင်းတူဝ်ထိင်းၸႂ်ဝႃႈ။ ၵွပ်ႈပိူဝ်ႈၼၼ်ၼႆ သမ်ႇမႃႇတိတ်ႉထိ တႃႇမၼ်းတေၵိူတ်ႇၶိုၼ်ႈလႆႈၼၼ်ႉၼႆၵေႃႈ မၼ်းပဵၼ်ႁႅင်း သမ်ႇမႃႇသမႃႇထိ တင်ႈမၼ်ႈ ဢမ်ႇသၼ်ႇၶွၼ်း ယုၵ်ႉယၢႆႉၶၢႆႉၼိုင်ၵေႃႈ မၼ်းတေႁၼ်လႆႈလီလီငၢမ်းငၢမ်း။ သမ်ႇမႃႇသင်ႇၵပ်ႉပ ၼင်ႇႁိုဝ်မၼ်းပေႃးလီၽႃႇသပ်းတတ်းပႅတ်ႈ ႁိုဝ်ပေႃးထုၵ်ႇထုၵ်ႇမၢၼ်ႇမၢၼ်ႇမႅၼ်ႈမႅၼ်ႈ သပ်းၵမ်းလႂ်ၵေႃႈ ႁိုဝ်ထုၵ်ႇၵမ်းၼၼ်ႉ ဝၢင်းၵမ်းလႂ်ၵေႃႈ ႁိုဝ်မႅၼ်ႈၵမ်းၼၼ်ႉ ဢၼ်ဝႃႈၼၼ်ႉၵေႃႈ တေလႆႈမီးႁႅင်းၶွင်သမ်ႇမႃႇသတိ။ သမ်ႇမႃႇသတိၼႆႉ ပွင်ႇဝႃႈ ယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ် ယႃႇပေၵုမ်ႇၵႂႃႇထတ်းသၢင်လွင်ႈတၢင်းလင်ပူၼ်ႉမႃး ယႃႇပေၵုမ်ႇၵႂႃႇထတ်းသၢင်လွင်ႈတၢင်းၼႃႈ တီႈဢၼ်ယင်းပႆႇထိုင် တီႈမၼ်းယူႇ တီႈမၼ်းမီးယူႇ ပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ၼႆႉ လူဝ်ႇထတ်းသၢင် ၵမ်းလႂ်ၵမ်းၼၼ်ႉ မိူဝ်ႈလႂ်မိူဝ်ႈၼၼ်ႉ ပွၵ်ႈလႂ်ပွၵ်ႈၼၼ်ႉ ႁႂ်ႈမၼ်းယဝ်ႉၵႂႃႇ။ ၵၢၼ်ဢၼ်တႄႉဢၼ်မၢၼ်ႇမႅၼ်ႈမၼ်းၼႆႉ မၼ်းပဵၼ်ၵၢၼ်ပတ်ႉၸုပၼ်ႇ တီႈမၼ်းမီးယူႇပဵၼ်ယူႇ။ ၸွင်ႇဝႃႈ ပေႃးမၼ်းသပ်းၵမ်းလႂ်ၵေႃႈ မၼ်းၸဵဝ်းတိူဝ်ႉၵမ်းၼၼ်ႉ။ ၸွင်ႇဝႃႈ မၢင်ပွၵ်ႈၼႆႉ မၼ်းၵႂႃႇလၢမ်းသပ်းတၢင်းလင်လႄႈသင် လၢမ်းသပ်းဢတိၵ်ႈၵႃႇလပူၼ်ႉမႃးလႄႈသင် ဢၼႃႇၵၢတ်ႈၼၼ်ႉ မၼ်းတိူဝ်ႉႁိုဝ်ပွၵ်ႈ။ ၵွပ်ႈပိူဝ်ႈမၼ်းပဵၼ်လူမ်းဢႃႉ မၼ်းႁၢႆၵႂႃႇတိၵ်းတိၵ်း မၼ်းတႄႉ မၼ်းတိူဝ်ႉ မၼ်းပဵၼ်တြႃးသေတႃႉၼႆၵေႃႈ ၵူၺ်းၵႃႈ မၼ်းတိူဝ်ႉ မၼ်းယမ် မၼ်းတိူဝ်ႉတီႈတိူဝ်ႉတၢင်းၼႃႇ မၼ်းပဵၼ်လူမ်းၵၼ်။ ၵူၺ်းၵႃႈ ပေႃးမၼ်းမီးတႄႉပဵၼ်တႄႉ တီႈမၼ်းၵိူတ်ႇယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းဝၢင်းၵမ်းလႂ် ဝူၼ်ႉၵမ်းလႂ်ၵေႃႈ ပွင်ႇဝႃႈ မၼ်းတိူဝ်ႉၵမ်းၼၼ်ႉ ပဵၼ်ၵၢၼ်ဢၼ်တီႈမၼ်းႁဵတ်းယူႇၵမ်းၼၼ်ႉ။ ၼႆႉပိူၼ်ႈၸင်ႇတေႁွင်ႉဝႃႈ မၼ်းပဵၼ်ၽႃႇဝၼႃႇၵိတ်ႉၸႃႉၼႃႇ။ ၵၢၼ်ဢၼ်ႁဝ်းၼင်ႈလပ်းတႃၽႃႇဝၼႃႇ ၵၢၼ်တီႈဢၼ်ႁဝ်းထုၵ်ႇတီႈႁႃႁၼ်ၼၼ်ႉ ႁၼ်ႁႃသၽႃႇဝပိူင်တႄႉ တီႈၼႂ်းရုပ်ႈၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းပဵၼ်ႁိုဝ်မီးႁိုဝ် ၼင်ႈလပ်းတႃတူၺ်းၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇမီးယူႇ ၸႂ်တီႈမၼ်းပဵၼ်ယူႇၵေႃႈ ႁူႉႁၼ်တၼ်းၸွမ်းၸႂ် တီႈဢၼ်မၼ်းပဵၼ်ယူႇမီးယူႇၼႆႉ။ ဢေႃႈ ၸႂ်ၼႆႉၵေႃႈ တီႈတႄႉၼႆႉ ဢမ်ႇဢုပ်ႉပိူင်ႇလႆႈလူးၼႆႉ ၸႂ်ၼႆႉ ၸႂ်ၶွင်ၵဝ်တႄႉလူးၼႆႉ။ မိူဝ်ႈလႂ်ႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ၵွၼ်ႇဝႃႈ ၸႂ်ၼႆႉမၼ်းပဵၼ်ဢၼတ်ႉတ။ ပေႃးႁဝ်းယင်းတိုၵ်ႉယုမ်ႇဝႃႈ မိူၼ်ၼင်ႇႁဝ်းဢုပ်ႉပိူင်ႇဝႆႉလူႇလူႇ မိူၼ်ၼင်ႇႁဝ်းထၢင်ႇဝႆႉလူႇလူႇ ဢၼ်ႁဝ်းဝူၼ်ႉၼႂ်းၸႂ်ယဝ်ႉ ဢၼ်ၼၼ်ႉမၼ်းယင်းတိုၵ်ႉပဵၼ်ၸႂ်ၵဝ်ယူႇ။ မၼ်းယင်းပႆႇဝႃႈ ၸႂ်ၼႆႉပဵၼ်ဢၼတ်ႉတၼႆႉ မၼ်းယင်းပႆႇႁူႉ မၼ်းတိုၵ်ႉဝႃႈပဵၼ်ၸႂ်ၵဝ်ယူႇ။ ဢေႃႈ ပေႃးမၼ်းပွင်ႇဝႃႈ ထိင်းလႆႈတႄႉလူးၼႆႉ ၸႂ်ၼႆႉ ဢမ်ႇၸၢင်ႈၵႂႃႇထိင်းလႆႈတႄႉလူးၼႆႉ ၸႂ်ၼႆႉ ဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈတႄႉလူးၼႆႉ ၸႂ်ၼႆႉ ဢေႃႈ မၼ်းပဵၼ်ဢၼတ်ႉတ ၸႂ်ၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ၼႂ်းလွင်ႈတူဝ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းမႃးဝူၼ်ႉတူၺ်း တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ် ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး ႁဝ်းဝႃႈဢဝ်တႃၼိူဝ်ႉတူၺ်းၵွၼ်ႇၵွၼ်ႇဢႃႈ။ ဢၼ်လႂ်ၵေႃႈ မၼ်းပိူင်ႈမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ထဝ်ႈမႃးၵူႈၵေႃႉ။ ဢႃႇယုဢသၢၵ်ႈႁဝ်းၵေႃႈ 40 50 60 70 လိူဝ်လိူဝ်ဢႃႈ။ ပဵၼ်ၵူၼ်းဢၼ်တတိယ တုတိယ တတိယ ဢယွႆႇလွၼ်ႉလွၼ်ႉ ဝႃႈၵူၼ်း 40 50 ၶိုၼ်ႈလိူဝ်လိူဝ်မူတ်းဢႃႈ။ လႄႈဝႃႈ ဢီႈသင်ၵေႃႈ မၼ်းပိူင်ႈမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း တၢင်းထဝ်ႈတၢင်းၵႄႇၼႆႉၵေႃႈ ၼမ်မႃး၊ ယေႃးၵႃႇတၢင်းပဵၼ်ၼႆႉၵေႃႈ ၼမ်မႃးၸွမ်း။ ထိုင်တီႈလိုၼ်းသုတ်းၼႆႉၵေႃႈ တိုၼ်းတေလႆႈတၢႆဢႃႈ မၢၼ်ႇမၢၼ်ႇ။ တၢင်းၼႃႈတႄႉ လိူဝ်သေတၢႆၼႆႉ ဢမ်ႇမီးဢၼ်လႂ်။ မၼ်းဝၢႆႇၶဝ်ႈၵႂႃႇၸူး လွင်ႈတၢင်းထဝ်ႈတၢင်းပဵၼ်တၢင်းတၢႆ မၼ်းၵိူင်းဢဝ်တိၵ်းတိၵ်း မၼ်းဢမ်ႇမိူၼ်ၵဝ်ႇဢႃႈ။ မၼ်းဢသၢၵ်ႈၼမ်လႄႈ ၼုမ်ႇမႃး ဢမ်ႇၸႂ်ႈယဝ်ႉၼႆ။ သၢၵ်ႈၼမ်မႃးလႄႈ ယေႃးၵႃႇၼႆႉ ႁၢႆၵႂႃႇၸွမ်းၵေႃႈ ဢမ်ႇၸႂ်ႈၶႅၼ်း ၼမ်မႃးၸွမ်း။ ဢၼ်ၼႆႉ ႁဝ်းၼႄလွင်ႈတၢင်းသဵတ်ႈၸႃႇတၢင်းၼွၵ်ႈၼႆႉၵေႃႈ မၼ်းၵေႃႈတိုၼ်းႁၼ်ယူႇတႂ်ႈတႃယဝ်ႉၼႆ။ ၵူၺ်းၵႃႈ ပေႃးဢဝ်လွင်ႈတၢင်းၼႂ်းဝႃႈလူးၼႆ တီႈဢၼ်မၼ်းၸဵပ်းၵႅၼ်ႇၵူၼ်ႈၶိုၼ်ႈ မိူၺ်ႈၵႅၼ်ႇယူႇၼႆႉၼႆ ယိင်ႈဢႃႇယုဢသၢၵ်ႈႁဝ်းၼမ်မႃးၼႆၵေႃႈ တၢင်းၸဵပ်းၵေႃႈၼမ်မႃးၸွမ်း။ ဢၼ်လႂ်ၵေႃႈ မၼ်းဢမ်ႇမိူၼ်ၵဝ်ႇ မၼ်းပိူင်ႈမႃး ၵူႈၸိူဝ်ႉၵူႈလွင်ႈ ဢဵၼ်ၵေႃႈပိူင်ႈ လုၵ်ႇၵေႃႈပိူင်ႈ လိူတ်ႈၵေႃႈပိူင်ႈ ၼိူဝ်ႉၼင်ႁဝ်းၵေႃႈပိူင်ႈမႃး လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆႁဝ်း လွင်ႈႁတ်းႁၢၼ်ႁဝ်းၵေႃႈပိူင်ႈမႃး မၼ်းဢမ်ႇမိူၼ်ၵဝ်ႇ။ ပေႃးဢႃႇယုဢသၢၵ်ႈႁဝ်းထဝ်ႈမႃးၵေႃႈ တၢင်းႁတ်းႁၢၼ်ႁဝ်းၵေႃႈယွမ်းလူင်း မၼ်းဢမ်ႇမိူၼ်မိူဝ်ႈတိုၵ်ႉၼုမ်ႇ။ ၵွပ်ႈပိူဝ်ႈၼၼ်ၼႆ ႁဝ်းမႃးဝူၼ်ႉထတ်းသၢင်တူၺ်း ၼႂ်းတူဝ်တီႈမၼ်းပဵၼ်ယူႇၼႆႉ တီႈဝႃႈပဵၼ်ၸဝ်ႈပဵၼ်ၶွင် တီႈဝႃႈပဵၼ်ၶႃႁဝ်း မိုဝ်းႁဝ်း တူဝ်ႁဝ်း ဢီႈသင်ၵေႃႈ သမ်ႉပိူင်ႈယူႇ သမ်ႉဢမ်ႇမိူၼ်ၵဝ်ႇ သမ်ႉၵဝ်ႇသဝ်ႈဝဝ်းမွင်ၼႆလႄႈ ၵိူင်းယူႇတိၵ်းတိၵ်း ဢမ်ႇမိူၼ်ၸႂ် ဢမ်ႇမိူၼ်ၶေႃးႁဝ်း တီႈဢၼ်ႁဝ်းၶႂ်ႈမၼ်းပဵၼ်။ ၸင်ႇဝႃႈ တူဝ်ၼႆႉၵေႃႈ တီႈတႄႉၼႆႉ ဢမ်ႇၸႂ်ႈၶွင်ၵဝ်ႁေ ဢၼ်ၼႆႉ ၸိူဝ်းလွင်ႈလူး ႁူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ၶႃၼႆႉၵေႃႈ ဢမ်ႇၸႂ်ႈၵဝ် မိုဝ်းၼႆႉၵေႃႈ ဢမ်ႇၸႂ်ႈၵဝ် တူဝ်ၼႆႉၵေႃႈ ဢမ်ႇၸႂ်ႈၵဝ်။ ပေႃးမၼ်းပဵၼ်ၵဝ်ၼႆ မၼ်းလူဝ်ႇၸဵပ်း လူဝ်ႇၵူၼ်ႈ လူဝ်ႇၶိုၼ်ႈ မၼ်းလူဝ်ႇသင်ႇလႆႈ ပေႃးၶႂ်ႈၸဵပ်း ႁႂ်ႈမၼ်းမႃး ၸဵပ်းၼႆႁၢႆ ႁႂ်ႈမၼ်းၵႂႃႇၵမ်းလဵဝ် ၵွပ်ႈပိူဝ်ႈဢမ်ႇပဵၼ်လႆႈ။ ၸင်ႇဝႃႈ တူဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ် ၼၼ်ႉၸင်ႇတေဝႃႈ တူဝ်ၼႆႉပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈတႄႉ ပဵၼ်ဢၼတ်ႉတ။ ဢေႃႈ ၸင်ႇဝႃႈ မၼ်းႁူႉလွင်ႈတူဝ်လႄႈသင် လွင်ႈၸႂ်လႄႈသင် ၸဵပ်းတူဝ်ၸဵပ်းၸႂ်လႄႈသင် မၼ်းၸဵပ်းၵႂႃႇတင်းပိုၵ်းတင်းမူတ်းၼၼ်ႉလႄႈသင် ပေႃးမႃးဝူၼ်ႉထတ်းသၢင်တူၺ်း တီႈဢၼ်ႁဝ်းၼင်ႈလပ်းတႃၽႃႇဝၼႃႇၼႆႉ ပေႃးတူၺ်းၵႂႃႇတူၺ်းမႃး ၵမ်းၸဵပ်းၶႃ ၵမ်းၸဵပ်းဢႅဝ် ၵမ်းၸဵပ်းတူဝ် ၵမ်းၸဵပ်းၸႂ် ၵမ်းၵေႃႈၸဵပ်းၵႂႃႇသဵင်ႈသဵင်ႈ။ မၢင်ပွၵ်ႈမၢင်သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၵေႃႈတုၵ်ႉၶ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈသုၶ။ မၢင်ၶိင်ႇမၢင်ၶၢဝ်းမၢင်ယၢမ်း ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မီးယုမ်ႉၶူဝ်ၶူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူဝ်ႇလူဝ်ႇ ၸႃႉလူဝ်ႇလူဝ်ႇ မၼ်းၵေႃႈပဵၼ်ၵႂႃႇ ယူႇတီႈၵဝ်ႇတီႈလဵဝ် မၢင်ပွၵ်ႈလီ မၢင်ပွၵ်ႈၸႃႉ။ ပေႃးမၼ်းပဵၼ်ၶွင်ႁဝ်းတႄႉ မၼ်းလူဝ်ႇလီပိူင်ၼိုင်ႈပိူင်လဵဝ် ယႃႇပေမၼ်းမီးလွင်ႈတၢင်းၸႃႉ တၢင်းၶီမွင်ၸႂ်သင် မၼ်းပဵၼ်လွင်ႈဢၼ်ပျေႃႇဢၼ်လဵဝ်ၵူၺ်း ၵွပ်ႈပိူဝ်ႈမၼ်းပဵၼ်လႆႈၼင်ႇၵဝ်ႇ။ ၵမ်းၵေႃႈလီ ၵမ်းၵေႃႈၸႃႉ ၵမ်းၵေႃႈတုၵ်ႉၶ ၵမ်းၵေႃႈသုၶ ၵမ်းၵေႃႈၶၢၼ်ၸႂ် ၵမ်းၵေႃႈသိူဝ်းၸႂ် ၸိူင်ႉၼႆ မၼ်းၵေႃႈလႅၵ်ႈလၢႆႈၶၢႆႉၵႂႃႇ တိၵ်းတိၵ်း တင်းမူတ်းတင်းသဵင်ႈ။ တီႈတႄႉ တင်းမူတ်းတင်းသဵင်ႈၼႆႉ တူဝ်ၵေႃႈပဵၼ်တုၵ်ႉၶ ၸႂ်ၵေႃႈပဵၼ်တုၵ်ႉၶ ၸဵပ်းၼႆႉၵေႃႈပဵၼ်တုၵ်ႉၶ မီးတုၵ်ႉၶၵူၺ်း။ တီႈတူဝ်ၼႆႉ တီႈၸႂ်ၼႆႉ မီးတုၵ်ႉၶၵူၺ်း၊ တီႈၸဵပ်းၼႆႉ မီးတုၵ်ႉၶၵူၺ်း။ ဢၼ်သၽႃႇဝတီႈမၼ်းပဵၼ်တုၵ်ႉၶသဵတ်ႈၸႃႇ မီးၵႃႈတုၵ်ႉၶပိူင်ၼိုင်ႈပိူင်လဵဝ်ၵူၺ်း၊ တုၵ်ႉၶတူဝ် တုၵ်ႉၶၸႂ် ၸဵပ်းၵႂႃႇတင်းမူတ်းတင်းသဵင်ႈၼႆႉၵေႃႈ ပဵၼ်တုၵ်ႉၶ။ ၸင်ႇဝႃႈ ဢၼ်ႁၼ်ၸဵပ်း ဢၼ်ႁူႉၸဵပ်း ဢၼ်ႁပ်ႉၸဵပ်းၼၼ်ႉ ဢၼ်ႁၼ်ၸဵပ်းၼႆႉပဵၼ်ရုပ်ႈ၊ ဢၼ်ႁူႉၸဵပ်းၼႆႉပဵၼ်ဝိၺ်ႇၺၢၼ်ႇ၊ ဢၼ်ႁပ်ႉၸဵပ်းၼႆႉပဵၼ်ဝေႇတၼႃႇ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ပေႃးမၼ်းႁၼ်ယဝ်ႉၼႆၸိုင် ႁွင်ႉဝႃႈမၼ်းပဵၼ်တူဝ်ၽႃႇဝၼႃႇ။ ၼင်ႈလပ်းတူၺ်းၼႆႉ ဢေႃႈ မီးၵႃႈၸဵပ်း မီးၵႃႈတုၵ်ႉၶ မီးၵႃႈၸဵပ်း မီးၵႃႈတုၵ်ႉၶ၊ မႃးတီႈတူဝ် ဢမ်ႇၸႂ်ႈတူဝ်၊ မႃးတီႈၸႂ် ဢမ်ႇၸႂ်ႈၸႂ်၊ မႃးတီႈၸဵပ်း ဢမ်ႇၸႂ်ႈၸဵပ်း။ ပေႃးမၼ်းမီးတူဝ် မၼ်းလူဝ်ႇၸဵပ်း၊ မၼ်းမီးၸႂ် မၼ်းလူဝ်ႇၸဵပ်း။ ပေႃးမၼ်းပဵၼ်ဝေႇတၼႃႇၶွင်ၵဝ်ၼႆႉ မၼ်းလူဝ်ႇၸဵပ်း၊ ၵွပ်ႈပိူဝ်ႈမၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်၊ မၼ်းဢမ်ႇၸႂ်ႈဝေႇတၼႃႇၶွင်ၵဝ်၊ မၼ်းပဵၼ်ဢၼတ်ႉတ။ တီႈတႄႉမၼ်းပဵၼ်ၸိူင်ႉၼႆလူးၼႆ။ ၵမ်းၼႆႉ တသ်ႉသၼၵိတ်ႉၸၼႆႉ တသ်ႉသၼၵိတ်ႉၸၼႆႉ ၸွင်ႇဝႃႈမၼ်းပဵၼ်သၢဝ်းႁႃႈႁဵတ်ႇ တီႈဢၼ်မၼ်းႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်းၼၼ်ႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ၊ မၼ်းပဵၼ်ၽွၼ်းဢၵျူဝ်း။ တသ်ႉသၼၵိတ်ႉၸၼႆႉ သမ်ႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်း၊ ႁဵတ်ႇႁၢၵ်ႈငဝ်ႈဢၵျွင်း ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် မီးပိူၼ်ႈ မီးၶဝ် မီးႁဝ်း မီးမၼ်းၼႆႉ ဢၼ်ၼႆႉမၼ်းပဵၼ်ႁဵတ်ႇ ပဵၼ်ဢၵျွင်းမၼ်း ပဵၼ်ဢၵျွင်းတုၵ်ႉၶ။ တသ်ႉသၼၵိတ်ႉၸ သၢဝ်းႁႃႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ ႁူဝ်ၸဵပ်းႁူဝ်ၶိုၼ်ႈ၊ ၶႃၸဵပ်းၶႃၶိုၼ်ႈ၊ ဢႅဝ်ၸဵပ်းဢႅဝ်ၶိုၼ်ႈ၊ တွင်ႉၸဵပ်းတွင်ႉၶိုၼ်ႈ၊ ၵူၼ်ႈၸဵပ်းၵူၼ်ႈၶိုၼ်ႈ၊ ၸႂ်တီႈၶႃႈၵဝ်ၼႆႉ ၸဵပ်းၼႃႇလိူဝ်ပိူၼ်ႈ။ ၸိူဝ်းၼႆႉ မၼ်းပဵၼ်ဢၵျွင်းမၼ်းသဵင်ႈသဵင်ႈ၊ ပဵၼ်ႁဵတ်ႇတုၵ်ႉၶသဵင်ႈသဵင်ႈ၊ ပဵၼ်တူဝ်သမုတယသဵတ်ႈၸႃႇသဵင်ႈသဵင်ႈ။ ႁွင်ႉဝႃႈ တသ်ႉသၼ ႁူႉၸၵ်းႁဵတ်ႇႁၢၵ်ႈငဝ်ႈမၼ်းယဝ်ႉဝႃႈ ဢၼ်လႂ်ပဵၼ်ဢတ်ႉတ ဢၼ်လႂ်ပဵၼ်တုၵ်ႉၶ၊ ဢၼ်ၸဵပ်းၵႅၼ်ႇတူင်ႉတွၼ်ႈၼဵတ်းသၼ်ႇ၊ ဢၼ်မၼ်းပဵၼ်လွင်ႈတၢင်း ဢၼ်ၸဵပ်းၵႅၼ်ႇတူင်ႉတွၼ်ႈၼဵတ်းသၼ်ႇ သၼ်ႇဝႆၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈၸိုမ်းယွတ်ႇ တီႈမၼ်းႁဵတ်းႁၢင်ႈသၢင်ႈပွင်ယူႇ တီႈမၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ၊ ဢၼ်ၸဵပ်းၵေႃႈ သိုပ်ႇပဵၼ်သိုပ်ႇလူႉ၊ ဢၼ်ၵႅၼ်ႇၼၼ်ႉၵေႃႈ သိုပ်ႇပဵၼ်သိုပ်ႇလူႉ၊ ဢၼ်လႅၵ်ႈလၢႆႈၶၢႆႉယၢႆႈၼၼ်ႉၵေႃႈ သိုပ်ႇပဵၼ်သိုပ်ႇလူႉ ၸိူင်ႉၼၼ်။ လွင်ႈတၢင်းတီႈမၼ်းသိုပ်ႇပဵၼ်သိုပ်ႇလူႉ ပဵၼ်တုၵ်ႉၶၶၢၼ်ၸႂ်ယူႇၼႆႉ မၼ်းပဵၼ်သင်ၼႆ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ ပေႃးမိူဝ်ႈလႂ်လႄႈ ႁဝ်းၵႂႃႇယိပ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁူဝ်ၵဝ် မိုဝ်းၵဝ် ၶႃၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼႆႉပဵၼ်တူဝ်သမုတယသဵတ်ႈၸႃႇၼႆႉ ၵိူတ်ႇၶိုၼ်ႈမႃး။ တူဝ်ဢတ်ႉတ တိတ်ႉထိ ဝိၸိၵိတ်ႉသႃႇၼႆႉ ၵႂႃႇယိပ်းယပ်းၵပ်းမၼ်ႈဝႆႉဝႃႈ ပဵၼ်ၶွင်မၼ်း။ ၵေႃႈၼႂ်းမၵ်ႉၵသဵတ်ႈၸႃႇ ႁွင်ႉဝႃႈ ဢၼတ်ႉတၼၼ်ႉ၊ တူဝ်ဢၼတ်ႉတၼၼ်ႉ မၼ်းပဵၼ်သင် ပဵၼ်ပႁႃၼၵိတ်ႉၸ။ ပေႃးဝူၼ်ႉသၽေႃးပိူင်တႄႉဝႃႈ ဢၵျွင်းတုၵ်ႉၶ ပဵၼ်ႁိုဝ်မီးႁိုဝ်ၼႆၵေႃႈ ဢဝ်ပႁႃၼၵိတ်ႉၸ ၵွၵ်းဢွၵ်ႇပႅတ်ႈ။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်းမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ပေႃးမၼ်းမီးၶႃ မၼ်းလူဝ်ႇမီးၸဵပ်း၊ ပေႃးမၼ်းမီးဢႅဝ် မၼ်းလူဝ်ႇမီးၸဵပ်း၊ ပေႃးမီးတွင်ႉ မၼ်းလူဝ်ႇမီးၸဵပ်း၊ ပေႃးမီးတူဝ် ယႃႇပေမီးၸဵပ်း၊ ပေႃးမီးၸႂ် ယႃႇပေမီးၸဵပ်း၊ ပေႃးမၼ်းမီးၵဝ်တႄႉၵေႃႈ ၸဵပ်းၵေႃႈ ယႃႇပေမီး။ ၵွပ်ႈပိူဝ်ႈမၼ်းမီးတႄႉ မၼ်းၶႂ်ႈပဵၼ်ၵေႃႈပဵၼ် ၵမ်းၵေႃႈႁၢႆ ၵမ်းၵေႃႈပေႃႇ ၵမ်းၵေႃႈပေႃႇ ၵမ်းၵေႃႈႁၢႆ ဢမ်ႇယူႇထႃႇဝရ မၼ်ႈၶိုၼ်းလႆႈၼႆ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း ဢမ်ႇၸႂ်ႈဝႃႈတေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်းၼႃႇ။ မၼ်းသိုပ်ႇပဵၼ်သိုပ်ႇလူႉ ႁွင်ႉဝႃႈ လႅၵ်ႈလၢႆႈၶၢႆႉၵႂႃႇ ၵႃႈဝႃႈၵႃႈပဵၼ် ဢမ်ႇၸၢင်ႈၵႂႃႇႁူႉလၢမ်းလႆႈဝႃႈ မၼ်းတေယၢဝ်းၵႃႈႁိုဝ် မၼ်းတေပွတ်းၵႂႃႇ မၼ်းတေသုတ်းမိူဝ်ႈလႂ် မၼ်းတေမႃးမိူဝ်ႈလႂ် မၼ်းတေၵႂၢင်ႈမွၵ်ႈၵႃႈႁိုဝ် ယၢဝ်းမွၵ်ႈၵႃႈႁိုဝ် ဢမ်ႇၸၢင်ႈၵႂႃႇဢၢၼ်ႇၼပ်ႉၶပ်ႉလႆႈ။ ၵွပ်ႈပိူဝ်ႈသင် ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆ ၵွပ်ႈပိူဝ်ႈဢတ်ႉတတိတ်ႉထိ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ တူဝ်ႁူဝ်ပိုင်ႈငဝ်ႈမၼ်း ဢတ်ႉတတိတ်ႉထိ ဝိၸိၵိတ်ႉသႃႇ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၼႆၵေႃႈ ႁွင်ႉပႁႃၼၵိတ်ႉၸၼႆႉ ဢၼတ်ႉတၵွၵ်းဢွၵ်ႇ။ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်းၼႆႉၵေႃႈ ဢမ်ႇၸႂ်ႈၸဵပ်းၵဝ်၊ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈမၼ်းၵေႃႈ ဢမ်ႇမီးမၼ်း၊ ဝူၼ်ႉလွင်ႈၵဝ်ၵေႃႈ သမ်ႉဢမ်ႇမီးၵဝ်၊ ဝူၼ်ႉလွင်ႈၸႂ်ၵဝ်ၵေႃႈ ဢမ်ႇမီးၸႂ်ၵဝ်၊ ဝူၼ်ႉလွင်ႈၸဵပ်းၵဝ်ၵေႃႈ သမ်ႉဢမ်ႇမီးၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ဢၼ်မေႃဝူၼ်ႉဝၢင်းၵွၵ်းဢွၵ်ႇပႅတ်ႈတိၵ်းတိၵ်းၼႆႉ ပိူၼ်ႈႁွင်ႉဝႃႈပဵၼ် ပႁႃၼၵိတ်ႉၸ။ ပိူၼ်ႈႁွင်ႉဝႃႈ မၼ်းသုင်ႇၽႅတ်ႈလႄႈ မၼ်းတႅပ်းတတ်းသိၼ်ၸႂ်လႆႈၵမ်းလဵဝ်။ ပေႃးဢဝ်လၢႆးၸၢင်ႈမၼ်းဝႃႈၼႆၵေႃႈ ႁၼ်ယူႇ ႁူႉယူႇ မီးယူႇ မၼ်းဢမ်ႇၸႂ်ႈၵဝ်ၼႃႇ။ ပေႃးဢဝ်လၢႆးႁဵတ်းမၼ်းဝႃႈတႄႉတႄႉ ပေႃးႁဝ်းမေႃဝူၼ်ႉဝၢင်း ဢမ်ႇႁၼ်သၽႃႇဝပိူင်တႄႉ ဢမ်ႇႁၼ်သၽႃႇဝတီႈဢၼ်မၼ်းမီးတႄႉပဵၼ်တႄႉ သမ်ႇမႃႇတိတ်ႉထိ ဢမ်ႇၵိူတ်ႇၶိုၼ်ႈမႃးႁၼ်ဢၼ်သၽႃႇဝပိူင်တႄႉ သမ်ႇမႃႇသင်ႇၵပ်ႉပလႄႈ ဢမ်ႇတႅပ်းတတ်းသိၼ်ၸႂ် ႁႂ်ႈမၼ်းပွႆႇၽႃႈဝၢင်းလႆႈတႄႉၼႆၵေႃႈ မၼ်းတေပဵၼ်ႁိုဝ်ၵႂႃႇ၊ မၼ်းတေပဵၼ်ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ တိုၵ်ႉပဵၼ်ၵဝ်ယူႇ မၼ်းဢမ်ႇဝၢင်းလႆႈ၊ တိုၵ်ႉပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ယူႇ။ ၼၼ်ႉပွင်ႇဝႃႈ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ တိုၵ်ႉပဵၼ်ၵဝ်ယူႇ။ ပေႃးလၢႆးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁဵတ်းၵၢၼ်ၸွမ်းၵၼ်ၼႆၸိုင် ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်း ပဵၼ်ဢၼတ်ႉတ။ မီးယူႇ ယဝ်ႉၵေႃႈ ယွမ်းႁပ်ႉ ဝၢင်း ပဵၼ်ဢၼတ်ႉတ။ မီးတႄႉ ဢမ်ႇၸႂ်ႈမီးယူႇ၊ ၵူၺ်းၵႃႈ ဢမ်ႇၸႂ်ႈၵဝ်၊ မၼ်းမီးယူႇသေတႃႉၵေႃႈ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်းသၼ်ႇၼႆႉ မီးယူႇ၊ ၵူၺ်းၵႃႈ ဢမ်ႇၸႂ်ႈၵဝ်။ ၸဵပ်းတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ၸဵပ်းတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ၸဵပ်းၵႂႃႇတင်းသဵင်ႈၼႆႉၵေႃႈ ဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ပေႃးပဵၼ်ၸိူင်ႉၼၼ်ၼႆႉ မၼ်းလႆၵႂႃႇ မၼ်းႁဵတ်းၵၢၼ်ဢဝ်ၼႆတႄႉ။ ပေႃးမၼ်းႁဵတ်းၵၢၼ်ယဝ်ႉၼႆၵေႃႈ လွင်ႈၵႂၢမ်းယိုတ်းယပ်းၵပ်းမၼ်ႈ ဢၼ်မၼ်းပွႆႇၽႃႈဝၢင်းလႆႈ ၵွင်ၼၵ်းလူင် တီႈဢၼ်မၼ်းၵႂႃႇယိုတ်းယပ်းၵပ်းမၼ်ႈ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းၽႃႈပႅတ်ႈ။ ပေႃးမၼ်းၽႃႈပႅတ်ႈယဝ်ႉၼႆၵေႃႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ မၼ်းတေတူၵ်း။ ပေႃးမၼ်းတူၵ်းယဝ်ႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇ ဢၼ်ၶၢၼ်ဢူၵ်းၶၢၼ်ၸႂ်ၼႆႉၵေႃႈ မၼ်းတေႁၢႆပႅတ်ႈ။ ၸႂ်ဢၼ်ဝႃႈၼၼ်ႉ ႁွင်ႉဝႃႈတူဝ်ယုၵ်ႉလူင်၊ ၸႂ်ဢၼ်တီႈမၼ်းလဵင်ႉယူႇၼႆႉၼႆႉ မၼ်းၵေႃႈတေၶၢတ်ႇပုတ်းပႅတ်ႈ။ ပေႃးၸႂ်ႁူႉတူဝ်ၼႆႉၶၢတ်ႇယဝ်ႉ ဝေႇတၼႃႇတူဝ်ၼႆႉၶၢတ်ႇ၊ ပေႃးဝေႇတၼႃႇတူဝ်ၼႆႉၶၢတ်ႇယဝ်ႉ ယုၵ်ႉတူဝ်ၼႆႉၵိုတ်းပႅတ်ႈယဝ်ႉၼႆၵေႃႈ မၼ်းၶဝ်ႈၵႂႃႇတီႈပဵၼ် သၸိၵရၼၵိတ်ႉၸ ပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ ႁွင်ႉဝႃႈ ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိတ်ႉၸသၼ်ႇတိသုၶ ဢမတထၢတ်ႈ။ ၵွပ်ႈပိူဝ်ႈ မိူဝ်ႈတိုၵ်ႉႁဵတ်းၵၢၼ်မၼ်း မၼ်းပဵၼ်ဢၼိတ်ႉၸ၊ ပေႃးဢၼိတ်ႉၸသုတ်းယဝ်ႉၵေႃႈ ပဵၼ်ၼိတ်ႉၸပႅတ်ႈ။ မိူဝ်ႈတိုၵ်ႉႁဵတ်းၵၢၼ်မၼ်းယူႇၼႆႉ မၼ်းပဵၼ်တုၵ်ႉၶ၊ ပေႃးတုၵ်ႉၶသုတ်းယဝ်ႉၵေႃႈ သုၶၵိူတ်ႇ၊ ႁွင်ႉဝႃႈ သၼ်ႇတိသုၶ သုၶၵိူတ်ႇၶိုၼ်ႈ။ သၼ်ႇတိဢၼ်ဝႃႈၼႆႉ မၼ်းမီး လွင်ႈတၢင်းတီႈဢဝ်လွင်ႈၵေႃႉၼိုင်ႈၵေႃႉၼိုင်ႈလႄႈ ပိုင်ႈဢိင်လွင်ႈၵူၼ်းၵေႃႉၼိုင်ႈၵေႃႉၼိုင်ႈလႄႈ မႃးပဵၼ်လွင်ႈတၢင်းသိူဝ်းၸႂ် ပဵၼ်လွင်ႈတၢင်းပျေႃႇၸႂ်ၼႆႉ မၼ်းပိုင်ႈဢိင်ဢၼ်ၼၼ်ႉ။ ၵွပ်ႈပိူဝ်ႈမၼ်းပိုင်ႈဢိင်တြႃးထမ်း မၼ်းၶၢမ်ႇယၢပ်ႇၶၢမ်ႇၽိုတ်ႇ တူဝ်ႁင်းၵူၺ်း ၸႂ်ႁင်းၵူၺ်းၼႆႉ လႆႈမႃးလူၺ်ႈလွင်ႈတၢင်းယၢပ်ႇၽိုတ်ႇၸဝ်ႈၵဝ်ႇ ဢမ်ႇပိုင်ႈဢိင်ၽႂ်လႄႈ လႆႈမႃးၼႆႉ ပိူၼ်ႈႁွင်ႉဝႃႈ သၼ်ႇတိသုၶ။ မၼ်းဢွင်ႇပေႉတူဝ်ပေႉၸႂ်ဢႃႈ။ ၵူၼ်းႁဝ်းၼႂ်းလေႃးၵလူင်ၼႆႉ ဢၼ်မၼ်းပျေႃႇမူၼ်ႈပျေႃႇၸႂ်ၼႆႉ ၵွပ်ႈပိူဝ်ႈလႆႈၶွင်ပိူၼ်ႈမႃး ပိုင်ႈဢိင်လိူဝ်သေပိူၼ်ႈမႃး ပိုင်ႈဢိင်လိူဝ်သေဢၼ်ၼိုင်ႈဢၼ်ၼိုင်ႈလႄႈ ၸင်ႇတေလႆႈမႃးပဵၼ်ၶွင်တူဝ်ၸဝ်ႈၵဝ်ႇ။ ပိုင်ႈဢိင်လိူဝ်သေၵူၼ်းၵေႃႉၼိုင်ႈၵေႃႉၼိုင်ႈလႄႈ လႆႈမႃးပဵၼ်ၶွင်တူဝ်ၸဝ်ႈၵဝ်ႇ။ ၵွပ်ႈပိူဝ်ႈႁဵတ်းလႆႈမႃးလႄႈ ၵွပ်ႈပိူဝ်ႈၶႂ်ႈႁႂ်ႈပိူၼ်ႈလႄႈ ၸဝ်ႈၵဝ်ႇၼႆႉ လႆႈပျေႃႇမူၼ်ႈသိူဝ်းသႃႇၸွမ်းၵၼ်။ ၵွပ်ႈပိူဝ်ႈမၼ်းမီးၵေႃႉမီးၵူႈ ၵွပ်ႈပိူဝ်ႈပိုင်ႈဢိင်လိူဝ်သေၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈလႄႈ မၼ်းၸင်ႇတေပဵၼ်သုၶလူး။ ဢၼ်ၼႆႉမၼ်းပိူင်ႈၵၼ်ၼႆႉ ပေႃးပဵၼ်ထမ်းၼႆႉ မၼ်းၸႂ်ႈၸိူင်ႉၼၼ်ၼႆႉ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေတူဝ်ၸဝ်ႈၵဝ်ႇ ပိုင်ႈဢိင်လိူဝ်သေတြႃးလႄႈ ဢမ်ႇဝၢင်းပိုင်ႈဢိင်ၽႂ်လႄႈ လႆႈမႃးလူၺ်ႈ ဢၼ်သုၸရိတ်ႉ လႆႈမႃးလူၺ်ႈလွတ်ႈလႅဝ်းတႄႉတႄႉ လႆႈမႃးလူၺ်ႈလွင်ႈဢၼ်ဢွင်ႇပေႉတူဝ်ပေႉၸႂ်ၼႆႉ ပိူၼ်ႈႁွင်ႉ ၸင်ႇလႆႈႁွင်ႉဢၼ်ၼၼ်ႉၼႃႇ သၼ်ႇတိသုၶ။ ပေႃးယင်းတိုၵ်ႉဢွင်ႇပေႉပိူၼ်ႈယူႇ ယင်းတိုၵ်ႉပိုင်ႈဢိင်လိူဝ်သေၵေႃႉၼိုင်ႈၵေႃႉၼိုင်ႈယူႇၼႆၼႆႉ မၼ်းဢမ်ႇၸႂ်ႈပဵၼ်သၼ်ႇတိလႆႈ။ ဝၢႆးမႃးၼႆႉၵေႃႈ သမ်ႉၶိုၼ်းတေမေႃပဵၼ်ယၢၼ်ႇသူႇၶိုၼ်း။ ၵူၺ်းၵႃႈ ပေႃးဢွင်ႇပေႉတူဝ်ပေႉၸႂ်ဢၼ်ဝႃႈၼၼ်ႉ မၼ်းၸင်ႇတေပဵၼ်သၼ်ႇတိလႆႈ။ ဢွင်ႇပေႉၵိလေႇသႃႇလူင်ၼၼ်ႉ မၼ်းၸင်ႇတေပဵၼ်သၼ်ႇတိ ႁွင်ႉဝႃႈ သၼ်ႇတိသုၶ။ ဢမတထၢတ်ႈၼႆႉ ပေႃးဢၼတ်ႉတသုတ်းယဝ်ႉၵေႃႈ ဢမတထၢတ်ႈၼႆႉ ၵိူတ်ႇၶိုၼ်ႈမႃးတႅၼ်းတီႈဢၼတ်ႉတ။ ဢၼ်ၼႆႉႁွင်ႉဝႃႈ ၼိရေႃးထသဵတ်ႈၸႃႇ ႁွင်ႉဝႃႈ ၽွၼ်းဢၵျူဝ်းသုၶ ၵိူတ်ႇၶိုၼ်ႈမႃး သိုဝ်ႈၼႃႈတၼ်းတႃ လႆႈႁပ်ႉပူၺ်ႈ လွင်ႈတၢင်းသုၶသိူဝ်းသႃႇ ၵတ်းယဵၼ်ၸႂ် တီႈဢၼ်ဢမ်ႇႁူႉထိုင်ဝႃႈ ဢမ်ႇၵိူတ်ႇထဝ်ႈပဵၼ်တၢႆ သင်ႇသႃႇရ တီႈဢၼ်ပႆမႃးၼႆႉၵေႃႈ ပွတ်းလူင်းယဝ်ႉၼႆႉ မၼ်းယၢဝ်းၵႂႃႇ မၼ်းၵႂႃႇၼမ်ယဝ်ႉၼႆႉ မၼ်းၵေႃႈႁူႉၵမ်းလဵဝ်။ ဢၼ်ၼႆႉတႄႉ ႁဝ်းဝႃႈ မၼ်းပဵၼ်ၽွၼ်းဢၵျူဝ်းမၼ်း ႁဝ်းၵေႃႈလူဝ်ႇႁဵတ်းႁႄႉႁၢင်ႈဢဝ်ဢၵျွင်းမၼ်းတိၵ်းတိၵ်းၵူၺ်းၼႆႉ။ လူဝ်ႇႁဵတ်းၵၢၼ် ဢၵျွင်းမၼ်းၼႃႇ ၽွၼ်းဢၵျူဝ်းမၼ်းၼၼ်ႉ ဝႃႈတႄႉၵေႃႈ ဢမ်ႇလူဝ်ႇမုင်ႈမွင်းၼႆႉ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၵေႃႈ မၼ်းတေထိုင်ၵေႃႈတေထိုင် တေႁွတ်ႈၵေႃႈတေႁွတ်ႈၵူၺ်းၼင်ႇၵဝ်ႇ။ ၸွင်ႇမႃး ႁႂ်ႈႁဝ်း ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ် ဢၼ်တီႈယမ်ယမ်မၼ်းၵေႃႈ ႁၼ်တုၵ်ႉၶၼႆႉ။ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်ၼႆႉ ထမ်းၸႂ်ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ပေႃးမၼ်းဢမ်ႇၸႂ်ႈတူဝ်ၵဝ် သမ်ႉပဵၼ်သင်ၼႆ ပဵၼ်ယုၵ်ႈ ယုၵ်ႈမၼ်းပဵၼ်ႁိုဝ် သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ႁဝ်းပဵၼ်ယုၵ်ႈထၢတ်ႈ။ မၼ်းယူႇတီႈၵဝ်ႇတီႈလဵဝ် မၼ်းပဵၼ်ၶွင်ယုၵ်ႈထၢတ်ႈ။ ပေႃးမၼ်းဢမ်ႇၸႂ်ႈၸႂ်ၵဝ်ၼႆ သမ်ႉပဵၼ်သင်ၼႆ ပဵၼ်ၼၢမ်ႇထၢတ်ႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ် ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼႆႉ ပဵၼ်ထၢတ်ႈလူမ်း ပဵၼ်ဝႃႇယေႃးထၢတ်ႈ မၼ်းဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ဢၼ်ၼၵ်းဝဝ်ဢွၼ်ႇၶႅင်ၼၼ်ႉ ပဵၼ်ပထဝီႇထၢတ်ႈ ထၢတ်ႈလိၼ် ဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ။ ဢၼ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ မၼ်းဢမ်ႇၸႂ်ႈၸႂ်ၵဝ် ပဵၼ်ထၢတ်ႈလိၼ် ၼမ်ႉ လူမ်း ၾႆးၵူၺ်း။ ၵဝ်ၸဵပ်း ၵဝ်သႅပ်ႇ ၵဝ်ၼႆႉဢမ်ႇမီး ၸဵပ်း ၸဵပ်းၼႆႉဢမ်ႇၸႂ်ႈၵဝ် သမ်ႉပဵၼ်သင် ပဵၼ်ဝေႇတၼႃႇထၢတ်ႈ။ ၵွပ်ႈပိူဝ်ႈပိူင်ဢိင်လိူဝ်သေ ယုၵ်ႈထၢတ်ႈလႄႈ ၼၢမ်ႇထၢတ်ႈလႄႈ မၼ်းၸင်ႇလႆႈၵိူတ်ႇပဵၼ်ဝေႇတၼႃႇထၢတ်ႈ။ မၼ်းဢမ်ႇၸႂ်ႈပဵၼ်ၸဵပ်းၵဝ် မၼ်းပဵၼ်ႁႅင်းၶွင်ဝေႇတၼႃႇထၢတ်ႈ လိၼ် ၼမ်ႉ လူမ်း ၾႆးၵူၺ်း။ ဢၼ်မၼ်းႁူႉဢၼ်သၽေႃး ၵူႈၸိူဝ်ႉၵူႈလွင်ႈ ႁူႉဝႃႈမၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ် ၸဵပ်းၵဝ်ၼၼ်ႉ သမ်ႉပဵၼ်သင် ပဵၼ်ထမ်ႇမထၢတ်ႈ ပဵၼ်ထၢတ်ႈတြႃး။ ဢဝ်ထမ်ႇမထၢတ်ႈတြႃးၼၼ်ႉ ၵွၵ်းပႅတ်ႈ မေႃပွႆႇၽႃႈဝၢင်းပႅတ်ႈ တီႈမၼ်းၵိူတ်ႇၶိုၼ်ႈ ၼႂ်းသၽႃႇဝ ယုၵ်ႈ ဝိၺ်ႇၺၢၼ်ႇ ဝေႇတၼႃႇ ၼႂ်းယုၵ်ႈထၢတ်ႈ ၼၢမ်ႇထၢတ်ႈလႄႈ ဝေႇတၼႃႇထၢတ်ႈၼၼ်ႉ ဝႃႈဢမ်ႇၸႂ်ႈတူဝ်ၵဝ်ၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ လွင်ႈတၢင်းႁူႉႁၼ် တႅပ်းတတ်းသိၼ်ၸႂ် ၸိူင်ႉၼၼ်ၼႆလႄႈ ၼႆႉႁွင်ႉဝႃႈပဵၼ်ထမ်ႇမထၢတ်ႈ ပဵၼ်ထၢတ်ႈတြႃး။ ႁႃတြႃး ႁၼ်တြႃး ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ ႁွင်ႉပရမတ်ႉ ထမ်းတြႃးၼႆႉ ပဵၼ်ဢၼ်တႄႉ။ တီႈဢၼ်မၼ်းမီးတႄႉပဵၼ်တႄႉ ႁဝ်းဢမ်ႇယိုတ်းယပ်းၵပ်းမၼ်း။ တီႈဢၼ်မၼ်းမီးတႄႉပဵၼ်တႄႉ ပွႆႇႁႂ်ႈတၢမ်ၵႂႃႇ တၢမ်သၽႃႇဝ တီႈမၼ်းမီးတႄႉပဵၼ်တႄႉ။ မၼ်းၶႂ်ႈၸဵပ်းၵိူဝ် ၶႂ်ႈသႅပ်ႇၵိူဝ် ၶႂ်ႈၵႅၼ်ႇၵိူဝ် ၶႂ်ႈယၢဝ်း ၶႂ်ႈသုင် ၶႂ်ႈလိုၵ်ႉ ၶႂ်ႈတိုၼ်ႈၵေႃႈ ဢမ်ႇၸႂ်ႈႁႂ်ႈၵဝ်။ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ဝူၼ်ႉလွင်ႈပိူၼ်ႈ ဢမ်ႇပဵၼ်ပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇပဵၼ်ၶဝ်၊ ဝူၼ်ႉလွင်ႈႁဝ်း ဢမ်ႇပဵၼ်ႁဝ်း၊ ဝူၼ်ႉလွင်ႈမၼ်း ဢမ်ႇပဵၼ်မၼ်း၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ် ပဵၼ်ဢၼတ်ႉတ။ ဢၼ်ၼႆႉ ႁဵတ်းၵၢၼ်ၵႂႃႇၸိူင်ႉၼႆတိၵ်းတိၵ်းၼႆႉ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းမိူဝ်ႈၼိုင်ႈ ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်လႄႈသင် ဝူၼ်ႉလႄႈသင် ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ၵႃႈတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈ ဢႃႇသဝ သီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။